မႂ်ႇသုင်ၶႃႈ မႂ်ႇသုင် မႂ်ႇသုင် ပေႃႈမႄႈပီႈၼွင်ႉႁဝ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်တႆးၵေႃႉ ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင် ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈ။ ႁၵ်ႉၵူႈၵေႃႉၶႃႈ။ မႂ်ႇသုင်ၶႃႈ။ ၵူႈၵေႃႉ ႁႂ်ႈၶိုၼ်ႈယႂ်ႇႁိူဝ်ႈႁိူင်း၊ ၵူႈၵေႃႉ ႁႂ်ႈၶိုၼ်ႈယႂ်ႇႁိူဝ်ႈႁိူင်း၊ ၵူႈၵေႃႉၵူႈၵူၼ်း ႁႂ်ႈၶိုၼ်ႈယႂ်ႇႁိူဝ်ႈႁိူင်းသေၵမ်းၶႃႈ။ လၢႆးၵၢၼ် ယူႇလီမီးလၢပ်ႈ မိူဝ်ႈၼႆႉတႄႉ ၸဝ်ႈသြႃႇႁဝ်း တၢင်ႇပၼ်ၸိုဝ်ႈဝႃႈ လၢႆးၵၢၼ် ယူႇလီမီးလၢပ်ႈ ၼႃႈၶႃႈ။ လၢႆးၵၢၼ်ဢၼ်ၼႆႉ ပဵၼ်လၢႆးၵၢၼ် ယူႇလီမီးလၢပ်ႈ ၼႃႈၶႃႈၼေႃႈ။ ပေႃးယူႇလီၵေႃႈ မီးလၢပ်ႈ ၼႃႈၶႃႈ။ ယူႇလီမီးလၢပ်ႈ ၼႃႈၶႃႈၼေႃႈ။ ဢေႃႈ ပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈၶႃႈၼေႃႈ။ ၸဝ်ႈသြႃႇႁဝ်းၶဝ် တၢင်ႇပၼ်ၸိုဝ်ႈ လၢႆးၵၢၼ်သႂ်ႇမိူင်းလီ တၢင်ႇပၼ်ၸိုဝ်ႈမႂ်ႇဝႃႈ လၢႆးၵၢၼ်ယူႇလီမီးလၢပ်ႈ ၼႃႈၶႃႈ။ သႃႇထု ႁႂ်ႈဢွင်ႇမႅၼ်ႈထႅင်ႈၸႃႉသေၵမ်းၶႃႈ။ ႁႂ်ႈႁိူင်းပိူင်းသႂ် ၶိုၼ်ႈယႂ်ႇမႂ်ႇသုင်သေၵမ်း။ ႁႂ်ႈၸွႆႈလႆႈ ပေႃႈမႄႈၵူၼ်းမိူင်းၼမ်ၼမ်၊ ႁႂ်ႈၸွႆႈထႅမ် ပေႃႈမႄႈၵူၼ်းမိူင်းႁဝ်း ၽူႈထွမ်ႇငိၼ်းၶဝ် ႁႂ်ႈၶိုၼ်ႈယႂ်ႇႁိူဝ်ႈႁိူင်း ႁႂ်ႈယူႇလီမီးငိုၼ်း ၵူႈၵေႃႉၵူႈၵူၼ်းသေၵမ်းၶႃႈ။ ၵၼ်တေႃႇၶႃႈ ၵၼ်တေႃႇၶႃႈ။ တွပ်ႇၶေႃႈထၢမ်ၶႃႈ။ တွပ်ႇၵႂၢမ်းထၢမ်ၼႃႈ၊ ထွမ်ႇတူၺ်းသဵင်ၵွၼ်ႇ တွင်းမီး။ ထွမ်ႇတူၺ်းသဵင်ၵွၼ်ႇ ထွမ်ႇတူၺ်းသဵင်ၵွၼ်ႇ ၸွင်ႇလႆႈငိၼ်းသဵင်။ မႂ်ႇသုင်ၶႃႈ ပေႃႈသြႃႇ၊ မႂ်ႇသုင်မိူၼ်ၵၼ်ၶႃႈ။ ထွမ်ႇတူၺ်းသဵင်ၵွၼ်ႇ ၸွင်ႇလႆႈငိၼ်းလီၶႃႈ။ သဵင်ၸွင်ႇလႆႈငိၼ်းၶႃႈ၊ ၸွင်ႇလႆႈငိၼ်းသဵင်ၶႃႈ။ မႂ်ႇသုင်ၶႃႈ၊ ၸွင်ႇလႆႈငိၼ်းသဵင်ၶႃႈ၊ ၸွင်ႇလႆႈငိၼ်းသဵင်ၶႃႈ။ ၶဝ်ႈၵႂႃႇတူၺ်း။ ပႆႇလႆႈငိၼ်းၼႃႈ သဵင်ၼႆႉ။ ၸွင်ႇလႆႈငိၼ်းသဵင်၊ ၸွင်ႇလႆႈငိၼ်းသဵင်ယဝ်ႉၶႃႈ။ 65 65 ၵေႃႉ။ မႂ်ႇသုင်ၶႃႈ။ ငိၼ်းယဝ်ႉၶႃႈ လႆႈငိၼ်းယဝ်ႉၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈ။ ၶဝ်ႈၵႂႃႇတူၺ်း။ สวัสดีค่ะ อีสานหมดเจ้าค่ะ ႁဵတ်းသင်ယူႇလႃႇ။ ၶႃႈတေမႃးတွပ်ႇၶေႃႈထၢမ် တီႈပေႃႈမႄႈထၢမ်မႃး။ ပေႃႈမႄႈပီႈၼွင်ႉၶဝ်ထၢမ်ဝႃႈ ႁိူၼ်းႁဝ်းယူႇမႃးႁိုင်ၼႃႇယဝ်ႉ၊ ႁႃငိုၼ်းတႄႉလႆႈၼႃႇ၊ ႁႃငိုၼ်းလႆႈလၢႆၽၢႆႇလၢႆတၢင်းၼႃႇ ႁႃငိုၼ်းၵေႃႈလႆႈလီၼႃႇ ၵူၺ်းၵႃႈ ဢမ်ႇၵိုတ်းဢမ်ႇလိူဝ်ၶႃႈဢေႃႈ ၼႆဝႃႈ ပေႃႈမႄႈပီႈၼွင်ႉထၢမ်မႃး။ ဢၼ်ၼႆႉၶႃႈ ၶႃႈတေတွပ်ႇ ၶေႃႈတွပ်ႇ ၵႂၢမ်းထၢမ် တီႈပေႃႈမႄႈပီႈၼွင်ႉထၢမ်မႃးဝႃႈ ႁႃငိုၼ်းလႆႈလီၼႃႇ ဢမ်ႇၵဵပ်းလႆႈ ဢၼ်ဝႃႈၼၼ်ႉၼႃႇ။ ဢၼ်ၼႆႉၶႃႈ ယူႇတီႈမိူင်းတႆးႁဝ်းၼႃႇ ယူႇတီႈမိူင်းတႆးႁဝ်း ထၢမ်ဝႃႈ ႁိူၼ်းၶႃႈပဵၼ်ၸိူင်ႉႁိုဝ်ၶႃႈ ၼႆဝႃႈ။ ယူႇမႃးႁိုင်ၼႃႇယဝ်ႉ ႁႃငိုၼ်းၵေႃႈလႆႈလီ ၵူၺ်းၵႃႈ ဢမ်ႇၵိုတ်းဢမ်ႇလိူဝ် လႆႈလႆႈသဵင်ႈသဵင်ႈ ပဵၼ်ၸိူင်ႉၼႆၶႃႈဢေႃႈ ၼႆဝႃႈ။ ဢၼ်ၼႆႉပဵၼ်ၶေႃႈထၢမ်ၶေႃႈတွပ်ႇ။ လုင်းသြႃႇၵေႃႈထၢမ်ဝႃႈ လၢႆး ၶႃႈတေလၢတ်ႈၼႄႁႂ်ႈ ၽူႈထွမ်ႇငိၼ်းႁဝ်းၶဝ်လႆႈငိၼ်း ၵူႈၵေႃႉၵူႈၵူၼ်း။ ႁိူၼ်း မၢင်ႁိူၼ်းၼႆႉ လႆႈလီ ယွၼ်ႉဝႃႈ ၵူၼ်းႁဝ်းၼႆႉ ၵၢမ်ႇလီ ၸူဝ်ႈလီ လၢပ်ႈလီ မီးတၢင်းၶတ်းၸႂ် ၵေႃႈလႆႈငိုၼ်းလီ။ ၵူၺ်းၵႃႈ ႁႃလႆႈၼမ် မၼ်းသမ်ႉဢမ်ႇလိူဝ် ဢမ်ႇၵိုတ်းဢမ်ႇၶၢင်ႉဝႆႉ လႆႈယဝ်ႉၵေႃႈသဵင်ႈၶိုၼ်း လႆႈယဝ်ႉၵေႃႈသဵင်ႈၶိုၼ်း ပဵၼ်ၸိူင်ႉၼၼ်ၶႃႈ။ ဢၼ်ၼႆႉ လၢႆးဢၼ်ၶႃႈႁဝ်းထၢမ်ၼႆႉ ၶႃႈၵေႃႈထၢမ်ဝႃႈ ၶေႃႈထီႉၼိုင်ႈ ႁိူၼ်းၼႆႉ ပေႃးၶႂ်ႈႁႂ်ႈမၼ်းလီ ပေႃးၶႂ်ႈပဵၼ်ၵူၼ်းမၢၵ်ႈၵူၼ်းမီး ပေႃးၶႂ်ႈၶျၢမ်းသႃႇ ပေႃးၶႂ်ႈဢွင်ႇမၢၼ် ပေႃးၶႂ်ႈယူႇလီၵိၼ်ဝၢၼ် ပေႃးၶႂ်ႈမီးငိုၼ်းမီးၶမ်း ပေႃးၶႂ်ႈၶိုၼ်ႈယႂ်ႇႁိူဝ်ႈႁိူင်း ပေႃႈမႄႈပီႈၼွင်ႉႁဝ်း ႁိူၼ်းဢၼ်ဝႃႈၼၼ်ႉ လမ်ႇလွင်ႈတႄႉတႄႉၶႃႈ။ ႁိူၼ်းၼႆႉ လူဝ်ႇလႆႈႁဵတ်းႁႂ်ႈမႅၼ်ႈမဵဝ်းမၼ်း။ ၽၵ်းတူ လူဝ်ႇလႆႈၽုၺ်ႇၶဝ်ႈၶႃႈဢေႃႈ။ ၽၵ်းတူ လူဝ်ႇလႆႈၽုၺ်ႇၶဝ်ႈ။ ပေႃးဝႃႈၽၵ်းတူၽုၺ်ႇၶဝ်ႈၼႆ ၵႃႈတီႈတိၼ်ၽၵ်းတူၼၼ်ႉ တေလႆႈမီးၶွပ်ႇၽၵ်းတူဝႆႉၵမ်းလဵဝ်ၼႃႇ။ ၶွပ်ႇၽၵ်းတူၼႆႉ မၼ်းမိူၼ်ႁိုဝ်ၶႃႈလႃႇ။ ၶွပ်ႇၽၵ်းတူၼႆႉ မၼ်းမိူၼ်ၸိူင်ႉၼင်ႇၶဵဝ်ႈႁဝ်းၶႃႈၼႆႉၼႃႇ။ ၵူၼ်းႁဝ်းၼႆႉ ပေႃးမီးၶဵဝ်ႈ ၵိၼ်တၢင်းၵိၼ်ႁေၵေႃႈ ဢိုၼ်လူင်းၵႂႃႇၼႂ်းၶေႃး ၸင်ႇၵွႆႈလႆႈၶႃႈ။ ပေႃးၵူၼ်းၶဵဝ်ႈဝၢင်ႈၼႆႉ ပေႃးၵိၼ်ၼမ်ႉၵေႃႈ ဢွၵ်ႇၶိုၼ်းတၢင်းသူပ်းၼႃႇ။ ပေႃးၵိၼ်ၼမ်ႉၵေႃႈ ဢွၵ်ႇၶိုၼ်းတၢင်းသူပ်း။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၵူၼ်းၶဵဝ်ႈဝၢင်ႈၼၼ်ႉ မိူၼ်ၼင်ႇႁိူၼ်းဢၼ်ဢမ်ႇမီးၶွပ်ႇတိၼ်ၽၵ်းတူၶႃႈဢေႃႈၼၼ်ႉ။ ပေႃးဝႃႈၵူၼ်းဢၼ်မီးၶဵဝ်ႈ ၶဵဝ်ႈတိုၵ်ႉလီၼၼ်ႉ မၼ်းမိူၼ်ဝႃႈ ႁိူၼ်းၼၼ်ႉ မီးတိၼ်ၽၵ်းတူၼႆၶႃႈၼေႃႈ။ ပေႃးႁဝ်းၶႃႈၽၵ်းတူႁိူၼ်းၼၼ်ႉ ႁႂ်ႈၽုၺ်ႇၶဝ်ႈ ပေႃးၽုၺ်ႇၶဝ်ႈၵေႃႈ ၽၵ်းတူၼၼ်ႉ ႁႂ်ႈမီးတိၼ်မၼ်းၼႃႇ ႁႂ်ႈမီးတိၼ်ၽၵ်းတူ။ ပေႃးဝႃႈႁဝ်းၽုၺ်ႇၶဝ်ႈ ႁိူၼ်းၼၼ်ႉမီးတိၼ်ၽၵ်းတူၼႆၵေႃႈ ၶဝ်ႈမိူဝ်းၵႂႃႇၼႂ်းႁိူၼ်းႁဝ်း ပိုၼ်ႉႁိူၼ်းႁဝ်းၼႆႉ ႁႂ်ႈပဵင်းလူင်းၶဝ်ႈမိူဝ်းၵႂႃႇ။ ပေႃးၵႂႃႇႁွတ်ႈ ထၢင်ၽၢႆလူင် ႁႂ်ႈထၢင်ၽၢႆလူင်ၼၼ်ႉ တႅမ်ႇလူင်းဢိတ်းၼိုင်ႈၼႃႇ။ တႅမ်ႇလူင်းမွၵ်ႈ ၼမ်သုတ်းၵေႃႈ 5 သဵၼ်ႇၵူၺ်း၊ ၼမ်သုတ်းၼႆႉ 5 သဵၼ်ႇၵူၺ်း။ တႅမ်ႇလူင်းဢိတ်းၼိုင်ႈၼႃႇ၊ 3 သဵၼ်ႇၵေႃႈလႆႈ၊ 5 သဵၼ်ႇၵေႃႈလႆႈ၊ ၼမ်သုတ်း 5 သဵၼ်ႇၵူၺ်း။ ႁႂ်ႈတႅမ်ႇလူင်းဢိတ်းၼိုင်ႈၼႃႇ။ ပေႃးဝႃႈထၢင်တႅမ်ႇလူင်းယဝ်ႉ ယဝ်ႉၵေႃႈ ၽၵ်းတူလႄႈ တၢင်းတီႈၼင်ႈၽၢႆၼၼ်ႉ ႁူဝ်သူမ်ႈၼၼ်ႉ ႁႂ်ႈဝၢႆႇၶၢင်ႈၼႃႇ၊ ႁႂ်ႈဝၢႆႇၶၢင်ႈ။ ၽၵ်းတူႁိူၼ်း ဝၢႆႇၵႂႃႇတၢင်းဢွၵ်ႇၼႃႇ၊ ၽၵ်းတူႁိူၼ်း ဝၢႆႇၵႂႃႇတၢင်းဢွၵ်ႇ၊ ၽၵ်းတူထၢင်ၽၢႆ ဝၢႆႇၵႂႃႇတၢင်းတူၵ်း ဝၢႆႇၵႂႃႇတၢင်းႁွင်ႇ ၸိူင်ႉၼႆၶႃႈၼေႃႈ။ ပိူၼ်ႈႁွင်ႉဝႃႈ ဝၢႆႇၶၢင်ႈ၊ ယႃႇပေဝၢႆႇၵႂႃႇတၢင်းလဵဝ်မၼ်းၼႃႇ။ ၵမ်းၼႆႉ ပေႃးဝႃႈထၢင်ၽၢႆလူင် တႅမ်ႇလူင်းဢိတ်းၼေႃႈ လူင်း မိူဝ်းၵႂႃႇထႅင်ႈတၢင်းလင်၊ ပေႃးမိူဝ်းႁွတ်ႈတၢင်းလင်ႁိူၼ်း သမ်ႉမိူဝ်းႁၼ်ထႅင်ႈသွင်ႇၽႆး သမ်ႉတႅမ်ႇလူင်းထႅင်ႈဢိတ်းၼိုင်ႈ ပေႃးၼႆ မႅၼ်ႈမဵဝ်းမၼ်းၼႃႇၶႃႈၼႃႇ။ ပေႃးႁဵတ်းၸိူင်ႉၼႆလႄႈ ႁိူၼ်းၼႆႉ ပဵၼ်ၵူၼ်းမၢၵ်ႈၵူၼ်းမီးလႆႈၶႃႈဢေႃႈ။ ပေႃးႁႃလႆႈ 200,000 ၸၢႆႇၵႂႃႇ 80,000 ၵိုတ်းယူႇ 120,000 ပေႃးပဵၼ်ၸိူင်ႉၼႆ။ ပေႃးဝႃႈႁိူၼ်းၼႆႉ ပေႃးမၼ်းမိူၼ်ၸိူင်ႉၼႆၼႆႉ ႁႃလႆႈ 200,000 ၼႃႇ ႁႃလႆႈ 200,000 ၸၢႆႇ 300,000 ႁဵတ်းၼႆၶႃႈဢေႃႈ။ မၼ်းၵိုတ်းလိူဝ်လႆႈ ပေႃးမၼ်းမိူၼ်ၸိူင်ႉလုင်းသြႃႇလၢတ်ႈၼႆႉ လူဝ်ႇလႆႈမိူၼ်ၼႆၶႃႈ။ ႁိူၼ်းၼႆႉ ႁႂ်ႈမႅၼ်ႈမဵဝ်းမၼ်း လုၵ်ႉဢဝ်တီႈၽၵ်းတူလူင်ၼႆႉၶဝ်ႈၵႂႃႇ တႄႇတီႈၽၵ်းတူလူင်ၼႆႉၶဝ်ႈၵႂႃႇ ၽၵ်းတူၼႆႉတေလႆႈၽုၺ်ႇၶဝ်ႈ ၽၵ်းတူၽုၺ်ႇၶဝ်ႈၵေႃႈ ၶဝ်ႈမိူဝ်းၵႂႃႇၼႂ်းၵူင်ႁိူၼ်းႁဝ်းၼၼ်ႉ ပေႃးၵႂႃႇ ပေႃးၵႂႃႇၺႃးထၢင်ၽၢႆလူင်ၼၼ်ႉၼႃႇ ႁႂ်ႈတႅမ်ႇလူင်းဢိတ်းၼိုင်ႈ ယဝ်ႉၵေႃႈ ၽၵ်းတူလႄႈ ႁူဝ်သူမ်ႈ ႁူဝ်ထၢင်ႇၶီႈၼၼ်ႉ ႁႂ်ႈလႆႈဝၢႆႇၶၢင်ႈၼႃႇ ဝၢႆႇတၢင်းၶၢင်ႈ။ ႁဵဝ်ႇၵႂႃႇႁွတ်ႈတၢင်းလင် ႁႂ်ႈမီးသွင်ႇၾႆးထႅင်ႈ သွင်ႇၾႆးၵေႃႈႁႂ်ႈဝၢႆႇၶၢင်ႈထႅင်ႈ။ ၽၵ်းတူႁိူၼ်းတၢင်းၼႃႈ ၽုၺ်ႇၶဝ်ႈ ၽၵ်းတူႁိူၼ်းတၢင်းလင် ၽုၺ်ႇဢွၵ်ႇ ႁဵတ်းၼႆၶႃႈၼႃႇ ႁႂ်ႈမႅၼ်ႈမဵဝ်းမၼ်း။ ပေႃးသူၸဝ်ႈႁဵတ်းၸိူင်ႉၼႆတႄႉ သူၸဝ်ႈပဵၼ်သထေး တင်းဝၢၼ်ႈတင်းမိူင်းဢႃႈ။ ပေႃးႁဵတ်းၸွမ်းၸိူင်ႉၼင်ႇ လုင်းသြႃႇမိူင်းလီလၢတ်ႈၼႆႉ ၵွပ်ႈပိူဝ်ႈဝႃႈ မၼ်းမႅၼ်ႈမဵဝ်းမၼ်း။ ၵူၺ်းၵႃႈ ဢၼ်ဝႃႈပဵၼ်သထေး ဢၼ်ဝႃႈၼၼ်ႉ ၵႂၢမ်းၶေႃႈၼႆႉၼႆႉ ပေႃးဝႃႈႁဵတ်းမႅၼ်ႈမဵဝ်းမၼ်းယဝ်ႉၵေႃႈ ၼင်ႈလၢႆ ယူႇလၢႆ ဢမ်ႇႁဵတ်းၵၢၼ် ဢမ်ႇႁဵတ်းငၢၼ်းတႄႉ ဢမ်ႇပဵၼ်လႆႈၵေႃႈ။ ပေႃးဝႃႈႁဵတ်းႁိူၼ်းမႅၼ်ႈမဵဝ်းၵေႃႈ လူဝ်ႇပဵၼ်ၵူၼ်းၵႆႉ ၶတ်းၸႂ်ႁႃငိုၼ်းၶႃႈဢေႃႈ။ မႂ်ႇသုင်ၶႃႈ။ ဢဝ်ၶႃႈ ပေႃႈသြႃႇမိူင်းလီ တိုၵ်ႉထၢႆႇထွတ်ႈသူတ်းဢေႃႈ ထႅင်ႈ ပေႃး 10 မူင်းပၢႆ ပေႃႈသြႃႇၶိုၼ်းထူဝ်းႁႃၼႃႇ။ ဢဝ်ၶႃႈ ဢဝ်ၶႃႈ။ ပေႃးဝႃႈႁိူၼ်းၼႆႉ ႁဵတ်းမႅၼ်ႈမဵဝ်းမၼ်းယဝ်ႉၼႆ သူၸဝ်ႈတေပဵၼ်ၵူၼ်းယူႇလီၵိၼ်ဝၢၼ် ၼႃႈၵၢၼ်ၶိုၼ်ႈယႂ်ႇႁိူဝ်ႈႁိူင်း ယူႇလီၵိၼ်ဝၢၼ် ႁၵ်ႉၵၼ်ၽွမ်ႉၵၼ် ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ် ၵူႈႁိူၼ်းႁၵ်ႉၵၼ် တင်းဝၢၼ်ႈႁၵ်ႉၵၼ် တင်းမိူင်းႁၵ်ႉၵၼ် ၵူႈႁိူၼ်းၽွမ်ႉၵၼ် ၵူႈႁိူၼ်းၽွမ်ႉၵၼ် ၵူႈဝၢၼ်ႈၽွမ်ႉၵၼ် ၵူႈဢိူင်ႇၽွမ်ႉၵၼ် ၼႂ်းမိူင်းတင်းမိူင်းၵေႃႈၽွမ်ႉၵၼ်ၶႃႈ။ ပေႃးႁဵတ်းမႅၼ်ႈမဵဝ်းမၼ်း ႁိူၼ်းၼႆႉလူဝ်ႇလႆႈမႅၼ်ႈမဵဝ်းမၼ်း ထွမ်ႇလီလီၵွၼ်ႇ။ ႁိူၼ်းၼႆႉ ပေႃးဝႃႈႁဵတ်းသေယဝ်ႉၵေႃႈ မႅၼ်ႈမဵဝ်းမၼ်းၵူႈမဵဝ်းယဝ်ႉ။ ပေႃးႁဝ်းသမ်ႉယူႇလၢႆၵိၼ်လၢႆ ႁႂ်ႈဢမ်ႇႁဵတ်းၵၢၼ် ဢမ်ႇႁဵတ်းငၢၼ်းတႄႉ ဢမ်ႇပဵၼ်သထေးလႆႈၼင်ႇၵဝ်ႇ။ ပေႃးဝႃႈႁိူၼ်းၼႆႉ ႁဵတ်းမႅၼ်ႈမဵဝ်းမၼ်းယဝ်ႉၵေႃႈ ႁဝ်းလူဝ်ႇပဵၼ်ၵူၼ်းၶတ်းၸႂ် ပဵၼ်ၵူၼ်းၵႆႉ ပဵၼ်ၵူၼ်းၶတ်းၸႂ် ၶတ်းၸႂ် ၶတ်းၸႂ်ၶတ်းၶေႃး ပႃးၸႂ်ပႃးၶေႃး မီးသတိ မီးသတိပၺ်ႇၺႃႇ မီးသတိဝီႇရိယ မီးသမႃႇထိ မီးသတိလီလီ ႁဵတ်းၸိူင်ႉႁိုဝ်ႁႂ်ႈလႆႈငိုၼ်းၼမ် ၵႃႉၶၢႆၸိူင်ႉႁိုဝ်ဢၼ်ၶၢႆလီမၼ်း ၽုၵ်ႇၸိူင်ႉႁိုဝ်တေလႆႈၶၢႆငိုၼ်း လႆႈငိုၼ်းၼၼ်ႉ လႆႈၶၢႆႁႂ်ႈလႆႈငိုၼ်းၼမ် ၵၢၼ်မၢၵ်ႈမီး လူဝ်ႇလဵပ်ႈႁဵၼ်း လူဝ်ႇလေႉလႃႇ လူဝ်ႇလဵပ်ႈႁဵၼ်း ၵၢၼ်မၢၵ်ႈမီး။ ၵမ်းၼႆႉ ႁိူၼ်းၼႆႉ မၼ်းတေလႆႈၽွၼ်းလီမၼ်း တင်ႈတႄႇ 3 ပီ ၼႃႇ တင်ႈတႄႇ 3 ပီ။ ပေႃး 3 ပီၵႂႃႇတၢင်းၼႃႈၼႆႉ ၽွၼ်းလီမၼ်း ႁၼ်တဵမ်တဵမ်ယဝ်ႉၶႃႈ။ ႁဵတ်းသင်တွင်ႈလႆႈ ႁဵတ်းသင်လႄႈ လႆႈပႂ်ႉ 3 ပီၶႃႈလႃႇ ပေႃးဝႃႈၼႆ။ ပေႃးသူၸဝ်ႈထၢမ်ဝႃႈ ႁဵတ်းသင်ပေႉလႆႈပႂ်ႉႁိုင်လႃႇ ပေႃးဝႃႈၼႆ ဢီႈသင်ၵေႃႈယဝ်ႉ မၼ်းမီးၶၢဝ်းယၢမ်းမၼ်းၶႃႈဢေႃႈ။ ဢီႈသင်ၵေႃႈယဝ်ႉ မၼ်းမီးၶၢဝ်းယၢမ်းမၼ်းၵူႈမဵဝ်းၶႃႈ။ မိူၼ်ႁဝ်းၶႃႈၽုၵ်ႇမွၵ်ႇၼႆၵေႃႈ ပေႃးဢမ်ႇပႆႇထိုင်ၶိင်မွၵ်ႇ ႁဝ်းတေၽုၵ်ႇမွၵ်ႇမိူဝ်ႈၼႆႉ ႁႂ်ႈမွၵ်ႇမိူဝ်ႈၽုၵ်ႈ မၼ်းၵေႃႈဢမ်ႇပဵၼ်လႆႈ။ ႁဝ်းၽုၵ်ႇတူၼ်ႈမႆႉ ႁဝ်းၽုၵ်ႇမၢၵ်ႇၸွၵ်း မၢၵ်ႇဝၢၼ် မၢၵ်ႇဢူဝ်း မၢၵ်ႇသူမ်ႈ ႁဝ်းတေၽုၵ်ႇမိူဝ်ႈၼႆႉ မိူဝ်ႈၽုၵ်ႈ ႁႂ်ႈလႆႈၵိၼ်မၢၵ်ႇမၼ်းၼႆ မၼ်းပဵၼ်ၵႂၢမ်းဢမ်ႇလႆႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ လွင်ႈလႂ်ၵေႃႈယဝ်ႉ တေလႆႈမီးၶၢဝ်းယၢမ်းမၼ်းၶႃႈဢေႃႈ။ တေလႆႈၸႂ်ႉၶၢဝ်းယၢမ်း။ ပေႃးႁဝ်းၽုၵ်ႇမွၵ်ႇ ၽုၵ်ႇမၢၵ်ႇၼႆႉ ပေႃး 3 ပီၼႆႉ မၼ်းၵေႃႈမွၵ်ႇပၼ်ႁဝ်းဢႃႈ မၼ်းၵေႃႈမၢၵ်ႇပၼ်ႁဝ်းဢႃႈ။ မၼ်းမိူၼ်ၼၼ်ၶႃႈဢေႃႈ။ ပေႃးဝႃႈႁဝ်းႁဵတ်းႁိူၼ်းမႅၼ်ႈမဵဝ်းမၼ်းၼႆတႄႉ 3 ပီၵႂႃႇတၢင်းၼႃႈ သူၸဝ်ႈပဵၼ်သထေး ၵူႈႁိူၼ်း ၵူႈဝၢၼ်ႈ ၵူႈဢိူင်ႇ ၵူႈမိူင်း တႄႉတႄႉၶႃႈဢေႃႈ။ တွၼ်ႈတႃႇႁဵတ်းႁိူၼ်းႁႂ်ႈမႅၼ်ႈမဵဝ်းမၼ်းၼႆႉ လုင်းသြႃႇတေယွၼ်းတေႃႉတႆႇၶႆႈၼႄၵႂႃႇ ပဵၼ်မဵဝ်းပဵၼ်မဵဝ်း။ ၶေႃႈထီႉၼိုင်ႈ ၽၵ်းတူ ၽုၺ်ႇၶဝ်ႈ။ ၶေႃႈထီႉၼိုင်ႈ ၽၵ်းတူလူင် ၽုၺ်ႇၶဝ်ႈ ၼႃႇ၊ ၽၵ်းတူတၢင်းၼႃႈ ၽုၺ်ႇၶဝ်ႈ၊ ၽၵ်းတူတၢင်းလင် ၽုၺ်ႇဢွၵ်ႇ။ ၽၵ်းတူတၢင်းၼႃႈ တေလႆႈမီးၶွပ်ႇတိၼ်ၽၵ်းတူ၊ ၽၵ်းတူတၢင်းလင် တေလႆႈမီးၶွပ်ႇတိၼ်ၽၵ်းတူ၊ သွင်တီႈၼႆႉ တေလႆႈမီးၶွပ်ႇ။ တၢင်ႇတီႈၼႆႉ ဢမ်ႇမီး၊ တၢင်ႇတီႈၼႆႉ ဢမ်ႇပၼ်မီး။ ထၢင်ၽၢႆႇလူင် ၼႃႇ၊ ထၢင်ၽၢႆႇလူင် ထၢင်ၶီႈၼၼ်ႉ ယႃႇပေမီးၶွပ်ႇလႃးလႃးၼႃႇ၊ ယႃႇပေမီးၶွပ်ႇ၊ ပိူၼ်ႈဢမ်ႇပၼ်မီးၶွပ်ႇၽၵ်းတူၵူၺ်းၼၼ်ႉ။ ပေႃးၵႂႃႇသႂ်ႇၶွပ်ႇၽၵ်းတူတႄႉ ၽိတ်းလူင်ဢၼ်ၼၼ်ႉ၊ ယႃႇပေသႂ်ႇၶွပ်ႇၽၵ်းတူၼႃႇ။ တီႈထၢင်ၽၢႆႈလူင်ၼၼ်ႉ ယႃႇပေသႂ်ႇၶွပ်ႇၽၵ်းတူၼႃႇ ပိူၼ်ႈလီသႂ်ႇ။ ဢၼ်ၼႆႉ တွင်းဝႆႉၵူႈၵေႃႉ ႁူႉဝႆႉၵူႈၵေႃႉၼႃႇ။ ထၢင်ၽၢႆႈလူင် ၽၵ်းတူထၢင်ၽၢႆႈလူင်ၼႆႉ ယႃႇပေသႂ်ႇၶွပ်ႇၼႃႇ။ ပေႃးသႂ်ႇၶွပ်ႇၼႆ သူၸဝ်ႈပိၵ်ႉလၢပ်ႈထူၼ်ႈၼၼ်ႉ လၢပ်ႈပိၵ်ႉထူၼ်ႈၼၼ်ႉ ႁဵတ်းသင်ၵေႃႈ ဢမ်ႇမီးလၢပ်ႈႁေမဵဝ်းၼႃႇ။ ႁဵတ်းသင်ၵေႃႈ ဢမ်ႇတေႃႇ ၵေႃႇသင်ၵေႃႈ ဢမ်ႇထုၵ်ႇဢႃႈ ပေႃးႁဵတ်းၽိတ်းၼႃႇ။ ၶေႃႈထီႉၼိုင်ႈ ၽၵ်းတူလူင်တၢင်းၼႃႈႁိူၼ်း ၽုၺ်ႇၶဝ်ႈ။ ၶေႃႈထီႉသွင် ၽၵ်းတူတၢင်းလင် ၽုၺ်ႇဢွၵ်ႇ။ ၶေႃႈထီႉသၢမ် တိၼ်ၽၵ်းတူ တေလႆႈမီးၶွပ်ႇၼႃႈၶွပ်ႇလင်။ ထၢင်ၽၢႆႈ တေလႆႈတႅမ်ႇလူင်း။ ထၢင်ၽၢႆႈၽၵ်းတူ လႄႈ ႁူဝ်ၼင်ႈၽၢႆႈၼၼ်ႉ တေလႆႈဝၢႆႇၶၢင်ႈ။ ထၢင်ၽၢႆႈ တေလႆႈတႅမ်ႇလူင်း။ သွင်ႇၾႆး တေလႆႈတႅမ်ႇလူင်း။ ၼႂ်းသွင်ႇၾႆး တေလႆႈမူတ်းသႂ်။ ႁိူၼ်းၼိုင်ႈလင်ၼႆႉ ထၢင်ၽၢႆႈၼႆႉ ပဵၼ်ႁူဝ်ၸႂ်မၼ်းၶႃႈၼႃႇ။ ႁိူၼ်းၼိုင်ႈလင်ၼႆႉ ထၢင်ၽၢႆႈပဵၼ်ႁူဝ်ၸႂ်မၼ်း။ ပေႃးထၢင်ၽၢႆႈမႅၼ်ႈမဵဝ်းမၼ်း ပေႃးထၢင်ၽၢႆႈလီ ပေႃးၼႆၸိုင် ပဵၼ်ႁိူၼ်းၵူၼ်းမီး ပဵၼ်ႁိူၼ်းသထေး ပဵၼ်ႁိူၼ်းယူႇလီၵိၼ်ဝၢၼ် ၼႃႈၵၢၼ်ၶိုၼ်ႈယႂ်ႇႁိူဝ်ႈႁိူင်း။ ဢၼ်ၼႆႉၶႃႈ ႁူဝ်ၸႂ်သမ်ၶၼ်း ႁူဝ်ၸႂ်ဢၼ်လမ်ႇလွင်ႈလိူဝ်ပိူၼ်ႈ ဢၼ်ဢယေးယႂ်ႇလိူဝ်ပိူၼ်ႈ ဢၼ်ၶိုၵ်ႉလိုၵ်ႉလမ်ႇလွင်ႈလိူဝ်ပိူၼ်ႈတႄႉ ပဵၼ်ထၢင်ၽၢႆႈၶႃႈ။ လူဝ်ႇႁႂ်ႈမႅၼ်ႈမဵဝ်းမၼ်း။ ႁိူၼ်းၼိုင်ႈလင်ၼႆႉ ထၢင်ၽၢႆႈလမ်ႇလွင်ႈလိူဝ်ပိူၼ်ႈၼႃႇ။ ထီႉၼိုင်ႈၵမ်းလဵဝ်။ ပေႃးပဵၼ်ၽၵ်းတူၵေႃႈ ပေႃးတႄႇတီႈၽၵ်းတူၵေႃႈ ၵႂႃႇတီႈထၢင်ၽၢႆႈလူင်ၵမ်းလဵဝ် လူဝ်ႇလႆႈမႅၼ်ႈမဵဝ်းမၼ်း။ ၵမ်းၼႆႉ ႁဝ်းမႃးတူၺ်း ၽၵ်းတူလူင်ၵေႃႈ ၽုၺ်ႇၶဝ်ႈယဝ်ႉၼႃႇ မီးၶွပ်ႇဢႃႈ။ ၼႂ်းႁိူၼ်းႁဝ်းၼႆႉ တေလႆႈပဵင်းလူင်းၵႂႃႇၼႃႇ ယႃႇပေႁႂ်ႈမီးၵုၼ်။ ပေႃးမီးၵုၼ်လိၼ်ၶိုၼ်ႈမႃးၼႂ်းႁိူၼ်းၼႆႉတႄႉ ပေႃးမီးသုင်ႁေတီႈတီႈ ပေႃးၼႆၸိုင် လႆႈၶိုၼ်ႈလုမ်းတြႃးၼႃႇ ပိူၼ်ႈၸွႆးတြႃး ပဵၼ်ဢမူႉ လႆႈယေႃႇပိူၼ်ႈၼႃႇ။ ၼႂ်းႁိူၼ်းၼႆႉ တေဢမ်ႇလႆႈမီးဢၼ်သုင်။ မၢင်ၵေႃႉဝႃႈ ၶဵင်ႇၽြႃးႁဝ်းၼႆႉ ႁဝ်းတေၵေႃႇၶိုၼ်ႈႁေ မၢၵ်ႇဢုတ်ႇႁေလုၵ်ႈၼႆႉ ဢၼ်ၼႆႉၽိတ်းၼႃႇ။ ပေႃးႁဵတ်းၸိူင်ႉၼႆၼႆႉ ၽၢၼ်ၼေႃႈ၊ ပဵၼ်သထေးလႆႈၵေႃႈ ၽၢၼ်ၼေႃႈ။ မၢင်ၵေႃႉသမ်ႉႁဵတ်း ၶဵင်ႇၽီၸဝ်ႈမိူင်းႁဝ်းၼႆႉ ႁဝ်းတေၵေႃႇၶိုၼ်ႈႁေၶိုပ်ႈ ႁဝ်းၸင်ႇၵွႆႈဝႆႉၶဵင်ႇၼႆႉ ဢၼ်ၼႆႉၵေႃႈ ၽၢၼ်ၼေႃႈ၊ ပိူၼ်ႈလီၵေႃႇ။ တေလႆႈပဵင်းပိုၼ်ႉႁိူၼ်းႁဝ်းၵေႃႈ ပိူၼ်ႈပၼ်သုင်လိူဝ်ပိုၼ်ႉႁိူၼ်းၼႃႇ။ ၶဵင်ႇၸဝ်ႈမိူင်း တိၼ်ၸဝ်ႈမိူင်း ပိူၼ်ႈႁွင်ႉဝႃႈ ႁေႃၸဝ်ႈတီႈ တႄႉၼႆႉ ပိူၼ်ႈၵေႃႇလႃးလႃး ပိူၼ်ႈၵေႃႇၶိုၼ်ႈ ပဵင်းၵၼ်ၵႂႃႇသဵင်ႈသဵင်ႈ တင်းပိုၼ်ႉႁိူၼ်းႁဝ်းၸိူဝ်းၼႆႉ။ ၵွပ်ႈဝႃႈ ၶဝ်ယူႇတီႈလိၼ် ၸိူင်ႉၵူၼ်းႁဝ်းၵူၺ်းၼႃႇ ဢမ်ႇလီၵေႃႇၶိုၼ်ႈလႃးလႃး။ ၼႂ်းႁိူၼ်းႁဝ်းၼႆႉ တေလႆႈပဵၼ်ပိုၼ်ႉလဵဝ်ၵၼ် တေဢမ်ႇလႆႈမီးဢၼ်မႅၼ်ႈၶိုၼ်ႈမႃး ဢၼ်မၢၵ်ႇဢုတ်ႇလိူဝ်ၶိုၼ်ႈမႃး ဢၼ်ပဵၼ်သုင်ၶိုၼ်ႈမႃး ၼႂ်းႁိူၼ်း ပဵၼ်ႁၢၼ်ႉပဵၼ်ႁၢၼ်ႉ ဢမ်ႇလႆႈ။ ပေႃးႁဵတ်းၸိူင်ႉၼၼ်တႄႉ ဢမ်ႇလႆႈ။ ၵမ်းၼႆႉ ၵႂႃႇၼႂ်းသွင်ႇၾႆး တီႈလၢင်ႉဝၢၼ်ႇၼၼ်ႉ တႂ်ႈႁၢၼ်ႉလၢင်ႉဝၢၼ်ႇၼၼ်ႉ တေလႆႈပၢင်ႇဝႆႉ။ ပေႃးဝႃႈ လူဝ်ႇဝႆႉဝၢၼ်ႇ လူဝ်ႇဝႆႉၸေႃႉ လူဝ်ႇဝႆႉမေႃႈဝႆႉၵၢၵ်ႇ ဝႆႉႁေမဵဝ်းမဵဝ်း ပေႃးၼႆၸိုင် တေလႆႈဢဝ်မႆႉႁဵတ်း ဢဝ်လဵၵ်းႁဵတ်းၼႃႇ။ ပေႃးႁဵတ်းၸိူင်ႉၼၼ်တႄႉ ဢမ်ႇၽိတ်း။ ပေႃးၵႂႃႇဢဝ်မၢၵ်ႇဢုတ်ႇမႃးႁဵတ်းၼႆႉ ၽိတ်းဢိူဝ်ႈၼၼ်ႉ ၼၼ်ႉၵေႃႈ ဢမ်ႇလႆႈလႃးလႃးၼႃႇ။ ၽိတ်းယႂ်ႇၽိတ်းလူင်မိူၼ်ၵၼ်ၼႃႇ။ ၼႂ်းသွင်ႇၾႆး တီႈလၢင်ႉဝၢၼ်ႇၼၼ်ႉ တေဢမ်ႇလႆႈဢဝ်ဢုတ်ႇ တေဢမ်ႇလႆႈဢဝ်မၢၵ်ႇဢုတ်ႇႁဵတ်း ဢဝ်ၽေးရတ်ႉမေႇႁဵတ်း ဢဝ်လိၼ်ႁဵတ်း ဢမ်ႇလႆႈလႃးလႃးၵူၺ်း။ တေလႆႈဢဝ်လဵၵ်းႁေ ဢဝ်မႆႉႁေ ၸိူဝ်းၼႆႉႁဵတ်းၵူၺ်းဢႃႈၼႃႇ။ ၼႆႉတႄႉ ဢမ်ႇၽိတ်း။ မႃး ၵမ်းၼႆႉသမ်ႉ ၸၼ်ႉတၢင်းတႂ်ႈၼႆႉလၢတ်ႈ ၽၵ်းတူလူင် ၽုၺ်ႇၶဝ်ႈယဝ်ႉ ပိုၼ်ႉၵေႃႈပဵင်းၵၼ်ယဝ်ႉ ႁွင်ႈၼမ်ႉတႅမ်ႇလူင်း ဝၢႆႇတၢင်းၶၢင်ႈ သွင်ႇၾႆးတႅမ်ႇလူင်း ဝၢႆႇတၢင်းၶၢင်ႈ ၼႆႉ ၶႅမ်ႉလႅပ်ႈဢႃႈ။ ၵမ်းၼႆႉ ႁဝ်းတေလၢတ်ႈၶူႈလႆ။ ၶူႈလႆၼႆႉ တေလႆႈၵိၵ်ႈၼႃႇ၊ ၶူႈလႆၼႆႉ တေလႆႈၵိၵ်ႈ၊ ၼပ်ႉတူၺ်းသိၵ်ႈၶူႈလႆ တေလႆႈၵိၵ်ႈ၊ ယႃႇႁႂ်ႈၵူပ်ႉၼႃႇ။ ၼပ်ႉသိၵ်ႈၶူႈလႆ တေလႆႈၵိၵ်ႈၼႃႇ၊ ပဵၼ်ၶူႈလႆၵိၵ်ႈ။ ၵမ်းၼႆႉ ႁဝ်းၶိုၼ်ႈမိူဝ်းၸၼ်ႉသွင်ၼႃႇ၊ ပေႃးၶိုၼ်ႈမိူဝ်းၸၼ်ႉသွင် ၼပ်ႉတူၺ်းၶူႈလႆ ႁႂ်ႈမၼ်းပဵၼ်ၶူႈလႆၵိၵ်ႈ။ ပေႃးၶိုၼ်ႈမိူဝ်းၸၼ်ႉသွင် ၸၼ်ႉသၢမ် ၵမ်းၼႆႉ ႁိူၼ်းၼႆႉ ပေႃးဝႃႈမီးႁိူၼ်းသွင်ၸၼ်ႉ သၢမ်ၸၼ်ႉ သီႇၸၼ်ႉ ႁႃႈၸၼ်ႉ ႁူၵ်းၸၼ်ႉ ၸဵတ်းၸၼ်ႉ ပႅတ်ႇၸၼ်ႉ ၶိုၼ်ႈၵႂႃႇတၢင်းၼိူဝ်ပိူၼ်ႈၼႆၸိုင် ၸၼ်ႉထီႉၼိုင်ႈၼႆႉ လူဝ်ႇႁဵတ်းၶႅမ်ႉလိူဝ်ပိူၼ်ႈ၊ ၸၼ်ႉထီႉၼိုင်ႈၼႆႉ လမ်ႇလွင်ႈလိူဝ်ပိူၼ်ႈ။ ပေႃးဝႃႈတူၼ်ႈမႆႉတူၼ်ႈၼိုင်ႈၼႆႉ ငဝ်ႈ ပိူၼ်ႈဢဝ်ငဝ်ႈဝႃႈ တူၼ်ႈမႆႉၼႆႉ ငဝ်ႈမၼ်းၼႆႉ ယူႇတီႈလိၼ်၊ ႁၢၵ်ႈမၼ်းၵေႃႈ ယူႇတီႈလိၼ်။ ၸၼ်ႉတႂ်ႈၼၼ်ႉ ပဵၼ်တႃႇပေႃႈမႄႈၼွၼ်းၼႃႇ၊ ၸၼ်ႉတႂ်ႈၼၼ်ႉ ပဵၼ်တႃႇပေႃႈမႄႈၼွၼ်း၊ ၸၼ်ႉတၢင်းၼိူဝ်ၼၼ်ႉ ပဵၼ်တႃႇၵူၼ်းၸႂ်ႉၼွၼ်း၊ ပဵၼ်တႃႇလုၵ်ႈလၢင်းၼွၼ်း၊ ပဵၼ်တႃႇလုၵ်ႈလၢၼ်ၼွၼ်း ၸၼ်ႉတၢင်းၼိူဝ်။ ၵမ်းၼႆႉ ပေႃးႁဝ်းမႃးတူၺ်းတူၼ်ႈမႆႉတူၼ်ႈၼိုင်ႈ ပေႃးၼႆ တူၼ်ႈမႆႉတူၼ်ႈၼိုင်ႈၼႆႉ ပေႃးလူမ်းထူဝ်းၼႆႉ ဝႂ်တူင်ႉ ၵိင်ႇတူင်ႉၼႃႇ၊ ဝႂ်မၼ်းတူင်ႉ ၵိင်ႇမၼ်းတူင်ႉ၊ ၵူၺ်းၵႃႈ ႁၢၵ်ႈမၼ်း ႁူဝ်မၼ်းၼႆႉ မၼ်းတူင်ႉႁႂ်ႈပွၵ်ႈၶႃႈ။ ၼႆၶႃႈ တူၺ်းတူၼ်ႈမႆႉတူၼ်ႈၼိုင်ႈၶႃႈလႄႈ။ တူၼ်ႈမႆႉတူၼ်ႈၼိုင်ႈၼၼ်ႉၵေႃႈ မိူၼ်ႁိူၼ်းလင်ၼိုင်ႈၶႃႈ။ တူၼ်ႈမႆႉယႂ်ႇမီးၽီၼႃႇ၊ တူၼ်ႈမႆႉယႂ်ႇမီးၽီ၊ တူၼ်ႈမႆႉလူင်ၼႆႉ ၽီၶဝ်ယူႇ။ ပေႃးႁဝ်းတူၺ်းလႆႈပဵၼ်တူၼ်ႈမႆႉၼႃႇ၊ ၵူၺ်းၵႃႈပဵၼ်ႁိူၼ်းၽီၶဝ်ၼၼ်ႉ၊ တူၼ်ႈမႆႉယႂ်ႇ တူၼ်ႈမႆႉလူင်ၼၼ်ႉ။ ႁိူၼ်းၵူၼ်းၵေႃႈၼင်ႇၼၼ်ၼႃႇ၊ ႁိူၼ်းၵူၼ်းႁဝ်းၼႆႉၵေႃႈ ၸၼ်ႉၼိုင်ႈၼႆႉ လမ်ႇလွင်ႈလိူဝ်ပိူၼ်ႈ။ ၵူၼ်းပဵၼ်ပေႃႈပဵၼ်မႄႈ တေလႆႈၼွၼ်းၸၼ်ႉၼိုင်ႈ ပွင်ႁႂ်ႈမႅၼ်ႈမဵဝ်းမၼ်း။ ပေႃးၽႂ်မိူဝ်းၼွၼ်းတၢင်းၼိူဝ်ၼႆႉ ၽိတ်းဢႃႈ၊ ပဵၼ်လိူတ်ႈသုင် ပဵၼ်တူၺ်းတူဝ်ၼႃႇ၊ ပေႃးမိူဝ်းၼွၼ်းတၢင်းၼိူဝ်။ ပေႃးဝႃႈပၼ်လုၵ်ႈဢွၼ်ႇၼွၼ်းၸၼ်ႉတႂ်ႈ ပေႃႈမႄႈမိူဝ်းၼွၼ်းတၢင်းၼိူဝ် ပေႃးၼႆ ဢမ်ႇၼၢတ်ႈပႃႇရမီႇၵေႃႈ ႁၢႆမူတ်းဢႃႈ။ ပေႃႈမႄႈၼၼ်ႉ ဢမ်ႇမီးဢမ်ႇၼၢတ်ႈသင်ဢႃႈ၊ ဢမ်ႇမီးဢမ်ႇၼၢတ်ႈ တႃႇတေသွၼ်ၽႂ် တႃႇတေသွၼ်လုၵ်ႈလၢင်း တႃႇတေဢုပ်ႉပိူင်ႇလုၵ်ႈလၢင်း တႃႇတေၸီႉသင်ႇလုၵ်ႈလၢင်း ဢမ်ႇလႆႈႁဵတ်းမဵဝ်း။ လၢတ်ႈသင်ၵေႃႈ လုၵ်ႈလၢင်းဢမ်ႇထွမ်ႇၵႂၢမ်းၼႃႇ၊ လၢတ်ႈသင်ၵေႃႈ ပိူၼ်ႈဢမ်ႇထွမ်ႇၵႂၢမ်းဢႃႈ။ ပေႃးဝႃႈၶဝ်ၼွၼ်းၽိတ်းတီႈမၼ်း မၼ်းလူဝ်ႇလႆႈၼွၼ်းၸၼ်ႉတႂ်ႈၵူၺ်း၊ လူဝ်ႇလႆႈၼွၼ်းၸၼ်ႉတႂ်ႈၵူၺ်း။ ၵမ်းၼႆႉ ပေႃးဝႃႈပဵၼ်ႁိူၼ်းၸၼ်ႉလဵဝ် ပေႃးၼႆၸမ်ႉ ပေႃးႁိူၼ်းၸၼ်ႉလဵဝ် ပေႃႈတင်းမႄႈၼႆႉ တေလႆႈၼွၼ်းတၢင်းလင်သုတ်းၼႃႇ၊ တေလႆႈၼွၼ်းတၢင်းလင်သုတ်း။ ပေႃးလုၵ်ႉဢွၵ်ႇတီႈၽၵ်းတူႁဝ်းၼႆႉ ၶဝ်ႈမိူဝ်းၵႂႃႇလုၵ်ႉ၊ ပေႃးႁဝ်းလုၵ်ႉတၢင်းၼွၵ်ႈမႃး ပေႃးႁဝ်းလုၵ်ႉတၢင်းၼွၵ်ႈမႃး ၶဝ်ႈႁိူၼ်းႁဝ်းၼႃႇ၊ ႁဝ်းလုၵ်ႉတၢင်းၼွၵ်ႈၶဝ်ႈႁိူၼ်း ပေႃးတေၶဝ်ႈႁိူၼ်း ႁဝ်းလုၵ်ႉတီႈၽၵ်းတူႁဝ်းၼႆႉၶဝ်ႈ ၽၢႆႇသၢႆႉမိုဝ်း ပဵၼ်ၵူၼ်းယိင်း၊ ၽၢႆႇၶႂႃမိုဝ်း ပဵၼ်ၵူၼ်းၸၢႆးၼႃႇ။ ႁဝ်းလုၵ်ႉတၢင်းၼွၵ်ႈႁိူၼ်းၼႆႉ ၶဝ်ႈႁိူၼ်းမိူဝ်းၵႂႃႇၼႆႉ ပေႃးဝႃႈ ၽၢႆႇၶႂႃမိုဝ်းပဵၼ်ၵူၼ်းၸၢႆး ႁဝ်းၵေႃႈ လုၵ်ႉဢွၵ်ႇတီႈၽၵ်းတူၼွၵ်ႈႁိူၼ်းၼႆႉ ၶဝ်ႈႁိူၼ်းမႃးတိၵ်းတိၵ်း ၵႂႃႇၸွမ်းၵူင်ႁိူၼ်း ၵႂႃႇၸွမ်းၵူင်ႁိူၼ်း ငွၵ်းငႅၵ်း ငွၵ်းငႅၵ်းၵႂႃႇ ႁွင်ႈတၢင်းလင်သုတ်းၼၼ်ႉၼႃႇ ပဵၼ်တႃႇပေႃႈတင်းမႄႈၼွၼ်းၼႃႇ။ ပေႃႈႁႄႈမႄႈႁႄႈၼွၼ်းႁွင်ႈတၢင်းလင်သုတ်းၼႃႇ၊ ပေႃႈတင်းမႄႈၼွၼ်းႁွင်ႈတၢင်းလင်သုတ်း။ ပေႃးမီးပီႈၼွင်ႉသွင်ၵေႃႉသၢမ်ၵေႃႉ ပေႃးၼႆၵေႃႈ ပီႈၵေႃႉယႂ်ႇ ၼွၼ်းႁွင်ႈတၢမ်းပေႃႈမႄႈ၊ ပီႈၵေႃႉၵၢင် ၼွၼ်းတၢမ်းမႃးႁွင်ႈတီႈၼႂ်းၵၢင်၊ ၼွင်ႉလိုၼ်း ၼွၼ်းႁွင်ႈတၢင်းၼႃႈသုတ်း။ ၸိူင်ႉၼႆ ၸင်ႇၵွႆႈမႅၼ်ႈမဵဝ်းမၼ်း ပေႃးပဵၼ်ႁိူၼ်းၸၼ်ႉလဵဝ်။ ပေႃးပဵၼ်ႁိူၼ်းၸၼ်ႉလဵဝ်ၼႆႉ ၵႂၢမ်းၶႄႇၼႆႉ ပိူၼ်ႈဝႃႈ ၵူၼ်းၼွၼ်းတၢင်းၼႃႈ ပဵၼ်ၶႃႈၸႂ်ႉၼႂ်းႁိူၼ်း ၼႆဝႃႈ။ ၵႂၢမ်းၶႄႇဝႃႈ ၵေႃႉၼွၼ်းတၢင်းၼႃႈ ပဵၼ်ၶႃႈၸႂ်ႉၼႂ်းႁိူၼ်း ၼႆဝႃႈ။ ၵႂၢမ်းၶႄႇပိူၼ်ႈဝႃႈၼၼ်။ ပေႃးႁဝ်းပဵၼ်ႁိူၼ်းၸၼ်ႉလဵဝ်ၼႆႉ ပေႃးၶဝ်ႈမႃး မႃးၺႃးႁႂ်ႈတီႈၼွၼ်း ၵေႃႉထီႉၼိုင်ႈၼၼ်ႉ ပဵၼ်တႃႇၶႃႈၸႂ်ႉၼႃႇ၊ ၶႃႈၸႂ်ႉ ပိူၼ်ႈပဵၼ်ၵူၼ်းၸႂ်ႉၵူၼ်းသွႆ ၼႂ်းႁိူၼ်းလင်ၼၼ်ႉ ပိူၼ်ႈဢဝ်မႃးလဵင်ႉ လႆႈပၼ်ငိုၼ်းလိူၼ်ႁႂ်ႈၼၼ်ႉ ပိူၼ်ႈႁွင်ႉဝႃႈ ၶႃႈႁပ်ႉၸႂ်ႉၼၼ်ႉၼႃႇ။ ၶႃႈႁပ်ႉၸႂ်ႉ။ ၵွပ်ႈပိူဝ်ႈၸိူင်ႉၼၼ် ပေႃးဝႃႈ ႁိူၼ်းၸၼ်ႉလဵဝ်ႁေ ပေႃးႁဝ်း ပေႃႈမႄႈသမ်ႉၼွၼ်းတၢင်းၼႃႈ ၸႂ်ႉလွၼ်ႉၵႂႃႇၼွၼ်းတၢင်းလင် ပေႃးၼႆၸိုင် ၽိတ်းၼႃႇ ၽိတ်းတႄႉတႄႉ။ ၵွပ်ႈပိူဝ်ႈဝႃႈ ႁိူၼ်းလင်ၼိုင်ႈၼႆႉ ဢမ်ႇၼၢတ်ႈပႃႇရမီႇ ယူႇတၢင်းလင်သုတ်း။ ပေႃးႁိူၼ်းၸၼ်ႉလဵဝ်ၼႆႉၼႃႇ ပေႃးႁဝ်းမႃးၼွၼ်းတၢင်းၼႃႈ ဢဝ်လွၼ်ႉၵႂႃႇၼွၼ်းတၢင်းလင် ပေႃးၼႆၸိုင် ၽိတ်းဢႃႉ ပိၼ်ႈၽူၼ်ဢႃႉ။ ပေႃးၽႂ်ၼွၼ်းတၢင်းၼႃႈ ပဵၼ်ၶီႈၶႃႈၼႃႇ၊ ပေႃးၽႂ်ၼွၼ်းတၢင်းၼႃႈ ပဵၼ်ၶီႈၶႃႈ ပေႃးၼွၼ်းႁိူၼ်းၸၼ်ႉလဵဝ်ၼႆႉ။ ပေႃးၽႂ်ၼွၼ်းတၢင်းလင် လၢတ်ႈသင်ၵေႃႈ ပိူၼ်ႈယုမ်ႇယမ်၊ လၢတ်ႈသင်ၵေႃႈ ပိူၼ်ႈႁဵတ်းၸွမ်း၊ မီးဢမ်းၼၢတ်ႈ မီးပႃႇရမီႇ တဵမ်တဵမ်ထူၼ်ႈထူၼ်ႈ ႁွင်ႈတၢင်းလင်သုတ်း ၼႃႇ။ ပေႃးၼွၼ်းၽိတ်းတီႈ ပေႃးၼွၼ်းၽိတ်းတီႈ သွၼ်ၽႂ်ၵေႃႈ ပိူၼ်ႈထွမ်ႇၵႂၢမ်း၊ လၢတ်ႈၽႂ်ၵေႃႈ ပိူၼ်ႈထွမ်ႇၵႂၢမ်း။ ၵေႃႈၼၼ် တီႈၼွၼ်းၵေႃႈ လမ်ႇလွင်ႈ တွၼ်ႈတႃႇမီးဢမ်းၼၢတ်ႈ မီးပႃႇရမီႇ ၼႃႇ။ ၵမ်းၼႆႉသမ်ႉ ၸၼ်ႉၼိုင်ႈ ၸၼ်ႉသွင် ၸၼ်ႉသၢမ် ၸၼ်ႉသီႇ ၸၼ်ႉႁႃႈ ၸၼ်ႉႁူၵ်း ၸၼ်ႉၸဵတ်း ၸၼ်ႉပႅတ်ႇ ၸၼ်ႉသင်ၵေႃႈယဝ်ႉၼႃႇ၊ တေႃႇထိုင်ၸၼ်ႉလႂ်ၵေႃႈယဝ်ႉ ပိူၼ်ႈဢဝ်ၽၵ်းတူလူင်ဝႃႈၶႃႈၼႃႇ၊ ပိူၼ်ႈဢဝ်ၽၵ်းတူလူင်ဝႃႈ။ ပေႃးပဵၼ်ၵူၼ်းၼႆႉ ပိူၼ်ႈဢဝ်သူပ်းၼႆႉဝႃႈၵႄႈ၊ ပေႃးပဵၼ်ၵူၼ်းၵေႃႉၵေႃႈ ၵိၼ်တၢင်းၵိၼ်ၶဝ်ႈတီႈသူပ်းၼႆႉ ၵိၼ်တၢင်းၵိၼ်ၶဝ်ႈတီႈသူပ်းၼႆႉ လူင်းၵႂႃႇၼႂ်းတွင်ႉႁဝ်းၵႄႈ။ ၵေႃႈၸိူင်ႉၼၼ် ႁဝ်းဝႆႉၽၵ်းတူလူင်ၼႆႉ ပဵၼ်ထီႉၼိုင်ႈဢႃႈ။ ပေႃးႁွတ်ႈၼႂ်းႁိူၼ်းၼႃႇၼႆ ပိူၼ်ႈဢမ်ႇတူၺ်းဢႃႈ၊ တၢင်းတူၵ်းတၢင်းဢွၵ်ႇ တၢင်းႁွင်ႇတၢင်းၸၢၼ်း ပိူၼ်ႈဢမ်ႇတူၺ်းဢႃႈ၊ ပိူၼ်ႈတူၺ်းၽၵ်းတူလူင်ၵႄႈ။ ပေႃးႁဝ်းႁဵတ်းႁိူၼ်းလင်ၼိုင်ႈ ဢၼ်ႁဝ်းၼွၼ်းၼႃႇ ယႃႇပေၼွၼ်းဢဝ်ႁူဝ်ၵႂႃႇတၢင်းၽၵ်းတူလႃးလႃး။ ပေႃးၽႂ်ၼွၼ်းဢဝ်ႁူဝ်ၵႂႃႇတၢင်းၽၵ်းတူၼႆႉၼႃႇ ပဵၼ်ၵူၼ်းဢမ်ႇမႅၼ်ႈပိူၼ်ႈၼႃႇ ၼႂ်းႁိူၼ်းၼၼ်ႉ၊ ပဵၼ်ၵူၼ်းၶတ်းပိူၼ်ႈ၊ ပဵၼ်ၵူၼ်းဢမ်ႇမႅၼ်ႈပိူၼ်ႈ၊ ပဵၼ်ၵူၼ်းသၢၼ်ၶတ်းပိူၼ်ႈ၊ ပဵၼ်ၵူၼ်းဢၼ် ႁဵတ်းသင်ၵေႃႈၶတ်းပိူၼ်ႈ ႁဵတ်းသင်ၵေႃႈဢမ်ႇမႅၼ်ႈပိူၼ်ႈ။ ပေႃးၽႂ်ၼွၼ်းဢဝ်ႁူဝ်ဢွၵ်ႇၼႆႉ ၽူဝ်မေးၵၼ်ၵေႃႈဢမ်ႇမႅၼ်ႈၵၼ်၊ ပီႈၼွင်ႉၵၼ်ၵေႃႈဢမ်ႇမႅၼ်ႈၵၼ်၊ ၵူၼ်းႁိူၼ်းလဵဝ်ၵၼ်ၵေႃႈဢမ်ႇမႅၼ်ႈၵၼ်။ ပေႃးၼွၼ်းဢဝ်ႁူဝ်ဢွၵ်ႇ ၼႆႉၵေႃႈၽိတ်း ၽိတ်းဢႃႈ ဢမ်ႇလႆႈလႃးလႃး။ ပေႃးသမ်ႉၼွၼ်းဢဝ်တိၼ်ဢွၵ်ႇပေႃးၼႆ ဢၼ်ၼႆႉသမ်ႉပဵၼ်ယေႃးၵႃႇ ယဝ်ႉၵေႃႈ ဢသၢၵ်ႈပွတ်းၼႃႇ။ ပေႃးၼွၼ်းဢဝ်တိၼ်ဢွၵ်ႇ ဢသၢၵ်ႈပွတ်း၊ ယႃႇပေၼွၼ်းဢဝ်တိၼ်ဢွၵ်ႇလႃးလႃးၼႃႇ။ ႁႂ်ႈလႆႈၼွၼ်း ႁႂ်ႈမႅၼ်ႈမဵဝ်းမၼ်းၼႃႇ၊ လူဝ်ႇလႆႈၼွၼ်းႁႂ်ႈမႅၼ်ႈမဵဝ်းမၼ်း ၼႂ်းလွင်ႈၼွၼ်းၶႃႈ။ ၵမ်းၼႆႉ ပေႃးဝႃႈၽၵ်းတူမၼ်းတေႃႇၵၼ် ႁူးလႄႈႁူးသိုဝ်ႈၵၼ် ပေႃးၼႆၸမ်ႉ ဢဝ်မၢၵ်ႇၼမ်ႉတဝ်ႈ ဝႆႉတီႈႁူဝ်ၽၵ်းတူ တမ်းဝႆႉၼိူဝ်ႁူဝ်ၽၵ်းတူ မၢၵ်ႇၼမ်ႉတဝ်ႈၼႆႉ၊ ဢဝ်ဢၢင်ႈတိတ်းၽၵ်းတူ တိတ်းဝႆႉ၊ ဢဝ်သိူဝ်ၵၢပ်ႈလႅဝ်း တိတ်းဝႆႉ။ ၸိူဝ်းၼႆႉပဵၼ်ဢၼ်ၵႄႈမၼ်း။ ၵမ်းၼႆႉသမ်ႉ တီႈၼွၼ်း ပေႃးၼွၼ်းၽိတ်းတီႈ ပေႃးၼွၼ်းၽိတ်းတီႈ ၵူၼ်းၸၢႆး ပဵၼ်မႄႈယိင်း၊ မႄႈယိင်း ပဵၼ်ၵူၼ်းၸၢႆး၊ ဢၼ်ၼႆႉ ပေႃးၼွၼ်းၽိတ်းတီႈ။ ပေႃးဝႃႈ ပေႃးၼွၼ်းပွၵ်ႈၼိုင်ႈၶိုၼ်းသွင်ၶိုၼ်းၼႆႉ ဢမ်ႇပဵၼ်သင်ၵေႃႈ၊ ပေႃးၽႂ်ၼွၼ်း တီႈၵဝ်ႇတီႈလဵဝ်ၼႆႉ ၶၢဝ်းယၢမ်း 3 ပီ 3 ပီ 4 ပီ 5 ပီ 6 ပီ ပေႃးၼႆၸိုင် ပေႃးၼွၼ်းၽိတ်းတီႈၼႆႉ ၵူၼ်းယိင်းပဵၼ်ၵူၼ်းၸၢႆး ၵူၼ်းၸၢႆးပဵၼ်ၵူၼ်းယိင်းၶႃႈဢေႃႈ။ တီႈၼွၼ်းၼႆႉၵေႃႈ မၼ်းတေလၢတ်ႈၼႄလွင်ႈၵူၼ်းႁဝ်းၶႃႈ။ ၵွပ်ႈပိူဝ်ႈၸိူင်ႉၼၼ် မိူဝ်ႈၵႆႈဢၼ်လုင်းသြႃႇလၢတ်ႈဝႃႈ ပေႃးလုၵ်ႉတၢင်းၼွၵ်ႈႁိူၼ်းၶဝ်ႈႁိူၼ်းႁဝ်းမႃးၼၼ်ႉ ၽၢႆႇၶႂႃၼႆႉပဵၼ်ၵူၼ်းၸၢႆးၼႃႇ၊ ၽၢႆႇသၢႆႉပဵၼ်မႄႈယိင်း။ ပေႃးဢဝ်လုၵ်ႈဢွၼ်ႇၸၢႆး ၵႂႃႇၼွၼ်းၽၢႆႇမႄႈယိင်း၊ ပေႃးၵေႃႉယႂ်ႇမႃးၵေႃႈ ၸႂ်ပဵၼ်မႄႈယိင်း။ ပေႃးဢဝ်မႄႈယိင်းၵႂႃႇၼွၼ်းၽၢႆႇၵူၼ်းၸၢႆး၊ ပေႃးႁိုင်မႃး ၵေႃႉယႂ်ႇမႃးၵေႃႈ ၸႂ်တေပဵၼ်ၵူၼ်းၸၢႆးၼႃႇ။ ၵွပ်ႈပိူဝ်ႈၸိူင်ႉၼၼ် ႁဝ်းလူဝ်ႇၼွၼ်းႁႂ်ႈမႅၼ်ႈၽၢႆႇမၼ်း ၼွၼ်းၼႆၵေႃႈ ၽၢႆႇၵူၼ်းၸၢႆးၵေႃႈ ၵူၼ်းၸၢႆးၼွၼ်း၊ ၽၢႆႇမႄႈယိင်းၵေႃႈ မႄႈယိင်းၼွၼ်း။ ပေႃးပဵၼ်လုၵ်ႈလၢင်းႁဝ်းၼႃႇ။ ၵူၺ်းၵႃႈ ပေႃးပဵၼ်ၽူဝ်မေးၵၼ် ဢၼ်ၼၼ်ႉတႄႉ ၼွၼ်းၸွမ်းၸဝ်ႈၽူဝ်၊ ၼွၼ်းၵႂႃႇၽၢႆႇမိူၼ်ၸဝ်ႈၽူဝ်ၼွၼ်းၼၼ်ႉ၊ ၼွၼ်းၸွမ်းၸဝ်ႈၸွမ်းၽူဝ်ၼၼ်ႉတႄႉ မိူၼ်ၵၼ်ၶႃႈ၊ ၼွၼ်းလႆႈယူႇ။ ပေႃးႁိုင်မႃးၵေႃႈ ၵူၼ်းယိင်းၵေႃႈ မီးၼမ်ႉၸႂ်ႁတ်းႁၢၼ် ၼမ်ႉၸႂ်လႅတ်းသႅဝ်း လၵ်းလႅမ် မိူၼ်ၼင်ႇၵူၼ်းၸၢႆးၶႃႈ။ ပေႃးၼွၼ်းၽၢႆႇၵူၼ်းၸၢႆးၵေႃႈၼႃႇ ပေႃးႁိုင်မႃးၵေႃႈ မိူၼ်ၵူၼ်းၸၢႆးၵႃႈ မႄႈယိင်းၵေႃႈၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၼွၼ်းၼႆၵေႃႈ လူဝ်ႇၼွၼ်းႁႂ်ႈမႅၼ်ႈၽၢႆႇမၼ်း၊ ၼွၼ်းၼႆၵေႃႈ လူဝ်ႇၼွၼ်းႁႂ်ႈမႅၼ်ႈမဵဝ်းမၼ်း။ တီႈၼွၼ်းၵူၼ်းၸၢႆးၵေႃႈ ၵူၼ်းၸၢႆးၼွၼ်း၊ တီႈၼွၼ်းမႄႈယိင်းၵေႃႈ မႄႈယိင်းၼွၼ်းၵူၺ်း။ ပေႃးႁဝ်းလုၵ်ႉတၢင်းၼွၵ်ႈ ၶဝ်ႈႁိူၼ်းႁဝ်းမႃး ၽၢႆႇသၢႆႉပဵၼ်တီႈၼွၼ်းၵူၼ်းယိင်း၊ ၽၢႆႇၶႂႃပဵၼ်တီႈၼွၼ်းၵူၼ်းၸၢႆး။ ဢၼ်ၼႆႉၵေႃႈ လူဝ်ႇႁူႉဝႆႉတႄႉတႄႉ။ ပေႃးၼွၼ်းၽိတ်းတီႈ ပေႃးႁဝ်းၼွၼ်းၽိတ်းတီႈၽိတ်းတၢင်း ပေႃးၼွၼ်းဢမ်ႇမႅၼ်ႈၽၢႆႇ ပၼ်ၼႆၸိုင် ၵူၼ်းၸၢႆး ၸႂ်ပဵၼ်မႄႈယိင်း မႄႈယိင်း ၸႂ်ပဵၼ်ၵူၼ်းၸၢႆး ႁဵတ်းၼႆၶႃႈဢေႃႈ။ ဢၼ်ၼႆႉၵေႃႈ လႆႈသတိ လွင်ႈၼွၼ်းၼႆႉၵေႃႈၼႃႇ။ ပေႃးၼွၼ်းၼႆၵေႃႈ ယႃႇပေၼွၼ်း ၸရိူဝ်ႇၸရႃႇၼႃႇ။ ယဝ်ႉၵေႃႈ ပေႃးႁဝ်းၶႃႈၼွၼ်းၼိူဝ်ၵူႇၼႃႇ ပေႃးၼွၼ်းၼိူဝ်ၵူႇ ၵူႇၼႆႉ ႁႂ်ႈၸပ်းၽႃၼႃႇ ဢမ်ႇလီၼွၼ်း ၼႂ်းၵၢင်ႁိူၼ်း ၽၢႆႇတၢင်းလႂ်ၵေႃႈ ဢမ်ႇၸပ်းၼၼ်ႉ ပိူၼ်ႈႁွင်ႉဝႃႈ ၼွၼ်းၵူၼ်းတၢႆၼၼ်ႉ တၢင်းလႂ်ၵေႃႈ ဢမ်ႇၸပ်း။ ပေႃးႁဝ်းတေၼွၼ်းၼိူဝ်ၵူႇ ပေႃးၼႆ ႁဝ်းလူဝ်ႇၼွၼ်းၸပ်း ၽၢႆႇလႂ်ၽၢႆႇၼိုင်ႈဢႃႉ ၸပ်းၽၢႆႇလႂ်ၵေႃႈလႆႈ ၸပ်းၽၢႆႇၶၢင်ႈၵေႃႈလႆႈ ၸပ်းတၢင်းႁူဝ်ၵေႃႈလႆႈ တေလႆႈၼွၼ်းၸပ်းၽႃၼႃႇ။ ပေႃးႁဝ်းၼွၼ်းၼိူဝ်ၵူႇၼႃႇ ႁဝ်းလူဝ်ႇၼွၼ်းၸပ်းၽႃ ယႃႇပေၼွၼ်းၼႂ်းၵၢင်ႁိူၼ်း ဢမ်ႇၶွပ်ႇဢမ်ႇၵၢင်။ ပေႃးၼွၼ်းဢမ်ႇၶွပ်ႇဢမ်ႇၵၢင်ၼႆ ပိူၼ်ႈႁွင်ႉဝႃႈ ၼွၼ်းၵူၼ်းတၢႆၼႃႇ။ လူဝ်ႇလႆႈၼွၼ်းၸပ်းၽႃ တီႈၼွၼ်းၵေႃႈ လူဝ်ႇၼွၼ်းၸပ်းၽႃ။ ဢမ်ႇလီၼွၼ်းသိုဝ်ႈၽၵ်းတူလႃးလႃးၼႃႇ ဢမ်ႇလီၼွၼ်းသိုဝ်ႈၽၵ်းတူ။ ပေႃးၼွၼ်း ၵူႈၵေႃႉၵူႈၵူၼ်း ႁႂ်ႈၵၢင်ၽႃႈၵၢင်ယုင်းႁႂ်ႈၼွၼ်း။ ပေႃးၵၢင်ၽႃႈၵၢင်ယုင်းၼႆႉ ယူႇလီၵိၼ်ဝၢၼ်ဢိူဝ်ႈ၊ ယေႃးၵႃႇၵေႃႈႁၢႆဢိူဝ်ႈ၊ ဢသၢၵ်ႈၵေႃႈယၢဝ်းဢိူဝ်ႈ။ ၵွပ်ႈပိူဝ်ႈဝႃႈ ၶၢဝ်းယၢမ်းႁဝ်းၼွၼ်း 6 ၸူဝ်ႈမူင်း 8 ၸူဝ်ႈမူင်းၼႆႉ ၼွၼ်းဢႃႈပၢၵ်ႇဢႃႈသူပ်းႁႂ်ႈၼွၼ်းၼေႃႈ၊ မႅင်းႁႅင်ၶဝ်ႈၵေႃႈဢမ်ႇႁူႉ မုၼ်ႈၶဝ်ႈၵေႃႈဢမ်ႇႁူႉ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃးႁဝ်းၵၢင်ၽႃႈၵၢင်ႁႂ်ႈၼွၼ်းၼႆႉ ပေႃးႁဝ်းၼွၼ်းလပ်းဢႃႉ မႅင်းၵေႃႈဢမ်ႇၶဝ်ႈသူပ်းႁဝ်း မုၼ်ႈၵေႃႈဢမ်ႇၶဝ်ႈသူပ်းႁဝ်း၊ ၽိူဝ်ႉဝႃႈ ၽီဝႃႈ ၽဵတ်ႇဝႃႈ ၸိူဝ်းၼႆႉၵေႃႈ မၼ်းဢမ်ႇၶဝ်ႈသူပ်းႁဝ်းလႆႈ။ ပေႃးႁဝ်းဢမ်ႇၵၢင်ၽႃႈၵၢင်ၼႆ ပေႃးၽဵတ်ႇမႃး ၽီမႃး ၽိူဝ်ႉမႃး မၼ်းၵေႃႈၶဝ်ႈၼႂ်း ၵႂႃႇၵိၼ်လိူတ်ႈႁဝ်းလႆႈ။ ၵွပ်ႈဝႃႈႁဝ်းၼွၼ်းဢမ်ႇႁူႉတူဝ် ဢမ်ႇႁူႉၶိင်းဢႃႉ။ ၵူၼ်းၼွၼ်းၼႆႉၵေႃႈ မိူၼ်ၵူၼ်းတၢႆၵူၺ်း မၼ်းဢမ်ႇႁူႉတူဝ်ၼႃႇ ၵူၼ်းၼွၼ်းၼႆႉ။ တေႃႈတႄႉဝႃႈ မီးလူမ်းထူၺ်ႈၸႂ် တီႈႁူးၶူႈလင်ၼၼ်ႉၼႃႇ၊ တီႈႁူးၶူႈလင်ၼႆႉ လူမ်းၶဝ်ႈလူမ်းဢွၵ်ႇ လူမ်းၶဝ်ႈလူမ်းဢွၵ်ႇ ၶဝ်ႈဢွၵ်ႇ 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 မီးတီႈႁူးၶူႈလင်ၼႆႉ တီႈလဵဝ်ဢႃႉ။ ဢၼ်တိုၵ်ႉတူင်ႉ ပေႃးလိူဝ်ၼၼ်ႉလႄႈ မၼ်းဢမ်ႇတူင်ႉဢႃႉ။ ၵွပ်ႈပိူဝ်ႈၸိူင်ႉၼၼ် မိူဝ်ႈၽွင်းႁဝ်းၼွၼ်းၼၼ်ႉ ၶၢဝ်းတၢင်း 6 ၸူဝ်ႈမူင်း တၢင်းႁိုင်ၼႃႇ၊ မၢင်ၵေႃႉၵေႃႈ ၼွၼ်း 8 ၸူဝ်ႈမူင်းၵွၼ်ႇ။ ပေႃးႁဝ်းၼွၼ်းၼႆ ႁႂ်ႈၵၢင်ၽႃႈၵၢင်ယုင်းၵူႈၵေႃႉၶႃႈၼႃႇ။ မၢင်ၵေႃႉၼႆႉ ဢမ်ႇယူႇလီၼႃႇ၊ ၵႂႃႇႁူင်းယႃၵေႃႈဢမ်ႇၶႅၼ်း၊ ၵႂႃႇယႃသႅတ်ႇတႆးၵေႃႈဢမ်ႇၶႅၼ်း။ ပေႃးၼွၼ်းၽႃႈၵၢင်ၽႃႈၵၢင်ၼႆ ၶိုၼ်းႁၢႆၵေႃႉလဵဝ်ၵေႃႈ မီးၼမ်ၼႃႇၶႃႈ။ ဢၼ်ၼႆႉ လုင်းသြႃႇၶဝ်လႆႈၸႂ်ႉ ဢဝ်ၼႂ်းလၢႆးယူတ်းယႃၵူၼ်း။ မၢင်ပွၵ်ႈၵေႃႈ တူၺ်းၵျူဝ်ႇၵေႃႈလီယူႇ၊ မၼ်းၵေႃႈလၢတ်ႈ ၵႂႃႇသမ်ႉယႃမႃးၵေႃႈဢမ်ႇႁၢႆ။ ႁဵတ်းၼႆၵေႃႈ ႁဝ်းၵေႃႈလၢတ်ႈဝႃႈ မိူဝ်းၼွၼ်း ၵၢင်ၽႃႈၵၢင်ႁႂ်ႈၼွၼ်းၼႃႇ၊ ၵၢင်ၵူႈဝၼ်းၵူႈဝၼ်းၼႃႇၼႆ။ မီးယုင်းၵေႃႈၵၢင် ဢမ်ႇမီးယုင်းၵေႃႈၵၢင်ဢိူဝ်ႈ၊ မႆႈၵေႃႈၵၢင် ၵတ်းၵေႃႈၵၢင်ဢိူဝ်ႈ၊ ၽႃႈၵၢင်ယုင်းၼႆႉ လူဝ်ႇၵၢင်တႃႇသေႇဢိူဝ်ႈ ဝႃႈၼႆၶဝ်။ ပေႃးၶဝ်မိူဝ်းႁဵတ်းၸွမ်းၼႆ ထႅင်ႈ 3 လိူၼ် ၶဝ်ၵေႃႈထူဝ်းမႃးဝႃႈ ဢိူဝ်ႈ ၸႂ်ႈတႄႉၶႃႈ လုင်းသြႃႇ၊ ပေႃးၵၢင်ၽႃႈၵၢင်ယုင်းၼႆႉ တူဝ်လဵဝ်ၼႆႉ ယူႇလီၵိၼ်ဝၢၼ်ၼႃႇ၊ ယေႃးၵႃႇၶႃႈၵေႃႈႁၢႆဝႃႈၼႆ။ မီးၼမ်ၼႃႇ ၸိူင်ႉၼႆၼႆႉ။ ပေႃးဝႃႈႁဝ်းၶႃႈႁဵတ်းသလႃႇ ႁဝ်းၶႃႈယူႇၼႂ်းမိူင်းလူင်ၼႃႇ ႁဝ်းႁဵတ်းသလႃႇ ႁဝ်းယႃၵူၼ်းၼႆႉ ၵေႃႈမီးၵူႈဝၼ်းၼႃႇၼေႃႈ ၼႃႇ မီးယူႇတႃႇသေႇဢႃႉ။ ၵူၼ်းဢၼ်မႃး မၢင်ၵေႃႉၵေႃႈ ထူဝ်းထၢမ်မႃး၊ မၢင်ၵေႃႉၵေႃႈ မႃးယႃ၊ မၢင်ၵေႃႉၵေႃႈ တူၺ်းၵျူဝ်ႇတူၺ်းၵိင်းဝႃႈ မီးလီ ပဵၼ်ၼႆပဵၼ်ၼႆၼႆ။ လွင်ႈပၼ်ႁႃၵႄႈ လွင်ႈတၢင်းဢၼ်ယူႇဢမ်ႇလီၼႆႉ လႆႈၵႄႈယူႇတႃႇသေႇ။ ႁဝ်းၶႃႈၵေႃႈ လၢတ်ႈၶဝ် ၵၢင်ၽႃႈၵၢင်ယုင်းႁႂ်ႈၼွၼ်းၼႆႉ ယူႇလီၵိၼ်ဝၢၼ်ၶႃႈဢေႃႈ။ ပေႃႈမႄႈပီႈၼွင်ႉၶဝ် ၽူႈထွမ်ႇငိၼ်းႁဝ်းၶဝ် ယွၼ်းႁႂ်ႈသူၸဝ်ႈ ၼွၼ်းတီႈလႂ်ၵေႃႈယဝ်ႉ ႁႂ်ႈၼွၼ်းၼႂ်းၽႃႈၵၢင်ယုင်းၼႃႇ တေလႆႈယူႇလီၵိၼ်ဝၢၼ်ၼေႃႈ။ ယူႇလီၵိၼ်ဝၢၼ် ဢသၢၵ်ႈယိုၼ်းယၢဝ်းၼႃႇ ပဵၼ်ယေႃးၵႃႇၵေႃႈႁၢႆဢေႃႈ။ ၼွၼ်းၼႂ်းၽႃႈၵၢင်ယုင်း ၵူႈၵေႃႉၵူႈၵူၼ်းၼႃႇ။ ၵမ်းၼႆႉ ၼမ်လၢႆလွင်ႈလၢႆတၢင်းဢေႃႈ ႁိူၼ်းႁဝ်းလၢတ်ႈၼႄၵမ်းၼႆႉ။ ၵမ်းၼႆႉ ၵိုတ်းထႅင်ႈ ၶဵင်ႇၽလႃးၼေႃႈ၊ ၶဵင်ႇၽလႃး။ ပေႃးဝႃႈႁဝ်းပဵၼ် ႁဝ်းၼပ်ႉထိုဝ် ႁဝ်းၵိူဝ်းလီ ၽြႃးပဵၼ်ၸဝ်ႈၵေႃႈယဝ်ႉ ၸဝ်ႈရႁၼ်းတႃႇၵေႃႈယဝ်ႉ ၶုၼ်ၽီၶုၼ်သၢင်ၵေႃႈယဝ်ႉၵႃႈ ပေႃးဝႃႈႁဝ်းၼပ်ႉထိုဝ်ပိူၼ်ႈၼႆၸိုင် လူဝ်ႇလႆႈဝၢႆႇၼႃႈဢွၵ်ႇတၢင်းၽၵ်းတူၶႃႈဢေႃႈ။ လူဝ်ႇလႆႈဝၢႆႇၼႃႈဢွၵ်ႇတၢင်းၽၵ်းတူၶႃႈ။ ၽၵ်းတူႁဝ်း ဝၢႆႇၵႂႃႇတၢင်းလႂ်ၵေႃႈ ၶဵင်ႇၽြႃးႁဝ်းၶႃႈ ဝၢႆႇၵႂႃႇတၢင်းၼၼ်ႉၼႃႇ။ ႁႂ်ႈမၼ်းမိူၼ်ၼင်ႇႁဝ်းၵႂႃႇၶိုၼ်ႈၵျွင်းၼၼ်ႉၼႃႇ။ ပေႃးႁဝ်းၵႂႃႇၶိုၼ်ႈၵျွင်းမုၼ်ၸဝ်ႈၶဝ်ၼၼ်ႉၼႃႇ ပေႃးႁဝ်းၵႂႃႇၶိုၼ်ႈၵျွင်း ပေႃးႁဝ်းၶိုၼ်ႈၵျွင်းၵႂႃႇ ႁဝ်းလႆႈႁၼ်ၽြႃးပဵၼ်ၸဝ်ႈဝၢႆႇမႃးတၢင်းၽၵ်းတူၼၼ်ႉ ၼၼ်ႉၼႃႇ မၼ်းမႅၼ်ႈမဵဝ်းမၼ်းၶႃႈၼၼ်ႉ။ မႅၼ်ႈမဵဝ်းမၼ်း မႅၼ်ႈမဵဝ်းမၼ်းၶႃႈၼၼ်ႉ။ ပေႃးႁဝ်းႁဵတ်းႁိူၼ်း ႁိူၼ်းႁဝ်းၼႆႉ ႁိူၼ်းႁဝ်းၼႆႉ ၶႅမ်ႉၵေႃႈႁိူၼ်းႁဝ်း ဢမ်ႇၶႅမ်ႉၵေႃႈႁိူၼ်းႁဝ်းလူး။ ႁဝ်းလႆႈယူႇသဝ်းၵိၼ်ထၢင် ၼႂ်းႁေႃႁဝ်း ၼႂ်းႁိူၼ်းႁဝ်းလူး။ ႁဝ်းလူဝ်ႇမီးၶဵင်ႇၽြႃး ႁႂ်ႈဝၢႆႇၸူးၽၵ်းတူႁဵတ်းၼၼ်ၼႃႇ။ ဢမ်ႇၸၢင်ႈႁဵတ်းၼႆ ယႃႇပေဝႃႈၼႃႇ၊ ဢမ်ႇၸၢင်ႈႁဵတ်းၼႆ ယႃႇပေဝႃႈ။ ၵူၼ်းၼႆႉ မၼ်းတိုဝ်ႉ ၵမ်ႈၽွင်ႈၼႆႉ ပဵၼ်ၵူၼ်းတိုဝ်ႉၵူၺ်း။ ပေႃးလၢတ်ႈဝႃႈ ဢမ်ႇၸၢင်ႈႁဵတ်းၼႆၼႆႉ ပေႃးၽႂ်ဝႃႈ ဢမ်ႇၸၢင်ႈႁဵတ်းၼႆ မၼ်းၸႂ်ႈလၢႆးမၼ်းဢႃႉ၊ မၼ်းၸၢင်ႈတႄႉတႄႉဢႃႉၼႃႇ။ ႁဝ်းဢမ်ႇႁဵတ်းတႄႉ မၼ်းပဵၼ်ၵူၺ်း၊ ပေႃးႁဝ်းႁဵတ်းၼႆ မၼ်းပဵၼ်တႄႉတႄႉ။ ႁဵတ်းၶဵင်ႇၽြႃး ႁႂ်ႈဝၢႆႇတၢင်းၽၵ်းတူၼႃႇ။ ၵမ်းၼႆႉ မိူဝ်ႈၶမ်ႈဝႃးၵေႃႈ ၶႃႈလၢတ်ႈယဝ်ႉ၊ ၵူၺ်းၵႃႈ မိူဝ်ႈၼႆႉ ၶႃႈတေၶိုၼ်းလၢတ်ႈထႅင်ႈၵမ်းၼိုင်ႈ။ ၶႃႈႁဝ်း ၵွပ်ႈပိူဝ်ႈ မိူဝ်ႈၵူႈပွၵ်ႈ ၶႃႈၵေႃႈဢမ်ႇႁူႉ ၶႃႈၵေႃႈဢမ်ႇမေႃ။ မိူဝ်ႈလဵဝ်ၼႆႉ ၶႃႈႁူႉမေႃ ဢၼ်သြႃႇႁဝ်းၶဝ်သွၼ်ဢႃႉ။ မိူဝ်ႈသြႃႇႁဝ်းသွၼ် ႁဝ်းလႆႈႁူႉၼႆၵေႃႈ ၼႂ်းၵမ်ႇၽႃႇၼႆႉ ပိူၼ်ႈႁဵတ်းၸိူင်ႉၼႆႁွႆႈ ပိူၼ်ႈၶိုၼ်ႈယႂ်ႇမႂ်ႇသုင်၊ ပိူၼ်ႈႁဵတ်းၸိူင်ႉၼႆႁွႆႈ ပိူၼ်ႈပဵၼ်သထေး၊ ပိူၼ်ႈႁဵတ်းၸိူင်ႉၼႆႁွႆႈ ပိူၼ်ႈၶိုၼ်ႈယႂ်ႇႁိူဝ်ႈႁိူင်းၼႆ။ ဢၵျွင်းဝႃႈ ပိူၼ်ႈႁဵတ်းၸိူင်ႉၼႆၼေႃႈၼႆ ႁဝ်းတေၶိုၼ်းမႃးလၢတ်ႈၼႄ ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းႁဝ်းၶဝ်။ ပေႃႈမႄႈပီႈၼွင်ႉႁဝ်းၶဝ် ၸိူဝ်းဢၼ်ယူႇတီႈလႂ်ၵေႃႈလီ ပေႃးသူၶႂ်ႈပဵၼ်ၵူၼ်းသထေး၊ ပေႃးသူၶႂ်ႈပဵၼ်ၵူၼ်းမၢၵ်ႈၵူၼ်းမီး၊ ပေႃးသူၶႂ်ႈပဵၼ်ၵူၼ်းၶိုၼ်ႈယႂ်ႇမႂ်ႇသုင် သူၸဝ်ႈထွမ်ႇလီလီၼႃႇ လုင်းသြႃႇမိူင်းလီလၢတ်ႈၼႆႉ။ ႁိူၼ်းၼႆႉ မၼ်းမီးသွင်မဵဝ်း။ ပေႃးပဵၼ်ႁိူၼ်းဢၼ်သုင်ႁေလႄႈ တၢင်းတႂ်ႈမၼ်း ပၢင်ႇပလိူဝ်ႇၼၼ်ႉ မၼ်းမီးငိုၼ်းလႆႈ၊ ႁိူၼ်းၸိူဝ်းၼၼ်ႉ မၼ်းမီးငိုၼ်းလႆႈ။ ၵူၺ်းၼႃႇ ပီႈၼွင်ႉတႆးႁဝ်း ၵမ်ႈၼမ် ႁဵတ်းႁိူၼ်းၸိူင်ႉၼၼ်ၶႃႈ။ ႁိူၼ်းၸိူင်ႉၼၼ်ၼၼ်ႉ ႁႃၸဝ်ႉၵိၼ်ၶမ်ႈၼႆၶႃႈဝႃႈ ဢထိပ်ႉပႄႇ ႁႃၸဝ်ႉၵိၼ်ၶမ်ႈ၊ ႁႃမိူဝ်ႈၼႆႉ ၵိၼ်မိူဝ်ႈၽုၵ်ႈ၊ ႁႃမိူဝ်ႈၽုၵ်ႈ ၵိၼ်မိူဝ်ႈႁိုဝ်း ႁဵတ်းၼႆဝႃႈ။ မၼ်းတေလႆႈၵိၼ်ၵေႃႈ ပဵၼ်သထေးလႆႈ။ ယဝ်ႉၵေႃႈ မၼ်းလီႁႃႉၼႆ ဢမ်ႇၸႂ်ႈ၊ မၼ်းလီမဵဝ်းလဵဝ်ၵူၺ်း၊ မၼ်းလီလွင်ႈဝႃႈ ယူႇလီၼႆၶႃႈဝႃႈ၊ ပဵၼ်ႁိူၼ်းယူႇလီ။ ပေႃးဝႃႈ လူမ်းၵႂႃႇတၢင်းပိုၼ်ႉ မၼ်းပဵၼ်ႁိူၼ်းယူႇလီ။ ၵူၺ်းၵႃႈ ႁိူၼ်းၼႆႉ မၼ်းလႆႈလူမ်းၵူႈတီႈ၊ ပေႃးႁဝ်းၽုၺ်ႇၶဝ်ႈ ၽၵ်းတူႁဝ်းၽုၺ်ႇၶဝ်ႈၵေႃႈ လူမ်းၶဝ်ႈဢေႃႈၶႃႈလူးၼႃႇ။ ၵွပ်ႈပိူဝ်ႈၸိူင်ႉၼၼ် ပေႃးဝႃႈသူၸဝ်ႈ ၶႂ်ႈပဵၼ်ၵူၼ်းမၢၵ်ႈၵူၼ်းမီး၊ ၶႂ်ႈပဵၼ်ၵူၼ်းၶိုၼ်ႈယႂ်ႇမႂ်ႇသုင်၊ ၶႂ်ႈၶိုၼ်ႈယႂ်ႇႁိူဝ်ႈႁိူင်း ပေႃးၼႆ ႁဵတ်းထႅင်ႈတီႈလႄႈ ဢၼ်ႁိူၼ်းသုင်သုင်ၼၼ်ႉ သူၸဝ်ႈဝႆႉႁႂ်ႈၼၼ်ႉလႄႈ၊ ဝႆႉပၼ်ၵူၼ်းထဝ်ႈၵႂႃႇၼွၼ်းၼႃႇ၊ ဝႆႉပၼ်ၵူၼ်းထဝ်ႈၵႂႃႇၼွၼ်း ႁႂ်ႈၶဝ်ၵႂႃႇၼွၼ်းလၢႆလၢႆၵူၺ်း။ ၸိူဝ်းဢၼ်ပဵၼ်ၵူၼ်းၼုမ်ႇ လူဝ်ႇႁႃငိုၼ်း ၶႂ်ႈမီးငိုၼ်း ၶႂ်ႈမၢၵ်ႈၶႂ်ႈမီးၼၼ်ႉ ယႃႇပေယူႇၼႃႇ။ ႁႂ်ႈၵႂႃႇႁဵတ်းႁိူၼ်းၸၼ်ႉလဵဝ်ၼႃႇ၊ ႁဵတ်းႁိူၼ်းၸၼ်ႉလဵဝ်၊ ႁဵတ်းႁိူၼ်းၸၼ်ႉလဵဝ် ႁႂ်ႈယၢဝ်းလူင်းၶဝ်ႈၵႂႃႇၼႂ်း ႁဵတ်းယၢဝ်းယၢဝ်းၼႃႇ။ ပေႃးဝႃႈႁဝ်းႁဵတ်းႁိူၼ်းၼႆႉ ယၢဝ်းၵႂႃႇၼႂ်းသူၼ်ႁဝ်းၼၼ်ႉ၊ ပေႃးႁဝ်းႁဵတ်းႁိူၼ်းယဝ်ႉၼႆ ၽၵ်းတူၼႆႉ ၽုၺ်ႇၶဝ်ႈၼႃႇ၊ ၽၵ်းတူၼႆႉ ၽုၺ်ႇၶဝ်ႈ။ ပေႃးၽုၺ်ႇၽၵ်းတူၶဝ်ႈၼႆ လႆႈႁၼ်ၶဵင်ႇၸဝ်ႈၽြႃးႁဝ်းၵမ်းလဵဝ်ၼႃႇ၊ ႁၼ်ၶဵင်ႇၽြႃးႁဝ်းၵမ်းလဵဝ်။ ယဝ်ႉၵေႃႈ ၵႂႃႇထႅင်ႈ ႁႂ်ႈပႆလူင်းၵႂႃႇ ၵႂႃႇၺႃး ထၢင်ၽၢႆႇၼႃႇ၊ ထၢင်ၽၢႆႇႁဝ်း ႁႂ်ႈတႅမ်ႇလူင်းဢိတ်းၼိုင်ႈ။ ပေႃးထၢင်ၽၢႆႇႁဝ်း တႅမ်ႇလူင်းဢိတ်းၼိုင်ႈဢႃႉ ၽၵ်းတူႁဝ်းဝၢႆႇ ၽၵ်းတူဝၢႆႇတၢင်းၶၢင်ႈ ႁႂ်ႈၶဝ်ႈၵႂႃႇထႅင်ႈ။ ပေႃးၶဝ်ႈၵႂႃႇထႅင်ႈ ၵႂႃႇၺႃးသွင်ႇၽၢႆႇႁဝ်းထႅင်ႈ၊ သွင်ႇၽၢႆႇႁဝ်းၵေႃႈ ႁႂ်ႈတႅမ်ႇလူင်းထႅင်ႈ ႁႂ်ႈၼႆၼႃႇ။ ၽၵ်းတူတၢင်းၼႃႈ ၽုၺ်ႇၶဝ်ႈ၊ ၽၵ်းတူတၢင်းလင် ၽုၺ်ႇဢွၵ်ႇၼႃႇ၊ ႁဵတ်းၸိူင်ႉၼႆၼႃႇ။ ပေႃးသူၸဝ်ႈၵႂႃႇယူႇၸိူင်ႉၼႆၼႆႉ သူၸဝ်ႈႁႃငိုၼ်းၵႃႈၼၼ်ႉၼႃႇ၊ ႁႃငိုၼ်းႁႃၶမ်းၵႃႈၼၼ်ႉ၊ ႁိူၼ်းလူင်သူၸဝ်ႈၼၼ်ႉၵေႃႈ ဝႆႉႁႂ်ႈၼၼ်ႉၼႃႇ။ ပေႃးတေဝႃႈ ယႃႉပႅတ်ႈၼႆၵေႃႈ ၸိူဝ်းလၢႆပိူၼ်ႈၼႃႇ။ သမ်ႉမီးထႅင်ႈမဵဝ်းၼိုင်ႈ၊ ပေႃးဝႃႈ ဢမ်ႇၶႂ်ႈၵႂႃႇယူႇတၢင်ႇတီႈတႄႉ ပေႃးသႂ်ႇ ၶႂ်ႈယူႇႁိူၼ်းႁဝ်းၼႆၼႆၵေႃႈ တၢင်းတႂ်ႈၼႆႉ ႁဵတ်း ဢဝ်မၢၵ်ႇဢုတ်ႇမႃးၵင်ႈ ႁႂ်ႈပဵၼ်ႁိူၼ်းသွင်ၸၼ်ႉႁႂ်ႈၼႃႇ။ ႁႂ်ႈပဵၼ်ႁိူၼ်းသွင်ၸၼ်ႉ ႁႂ်ႈလႆႈယူႇၸၼ်ႉတႂ်ႈၼၼ်ႉၼႃႇ။ ၸိူဝ်းဢၼ်သူၶႂ်ႈမီးငိုၼ်းၼၼ်ႉ သူယူႇၸၼ်ႉတႂ်ႈၼၼ်ႉၼႃႇ။ ၸိူဝ်းဢၼ်သူၶႂ်ႈမီးငိုၼ်းမီးၶမ်း ၸိူဝ်းဢၼ်ၶႂ်ႈမၢၵ်ႈၵႃႈမီး ယူႇၸၼ်ႉတႂ်ႈၼၼ်ႉၼႃႇ ယူႇႁိူၼ်းၸၼ်ႉတႂ်ႈ။ ၵူၺ်းၵႃႈ ႁဵတ်းႁႂ်ႈမႅၼ်ႈမဵဝ်း မိူၼ်ၸိူင်ႉလုင်းသြႃႇလၢတ်ႈၼႆႉၼႃႇ ႁဵတ်းၼႆဢႃႈ ႁဵတ်းႁႂ်ႈမႅၼ်ႈမဵဝ်းမၼ်း။ သြႃႇႁဝ်းသွၼ်ဝႃႈ သြႃႇႁဝ်းလၢတ်ႈဝႃႈ သြႃႇႁဝ်းသွၼ်ႁဝ်းဝႃႈ ႁိူၼ်းၼႆႉၼႃႇ ပွင်လီ ၵူၼ်းၼႂ်းႁိူၼ်းၼႆႉ မၢၵ်ႈမီးၵူႈၵေႃႉဝႃႈ ၶိုၼ်ႈယႂ်ႇၵူႈၵေႃႉ ပဵၼ်ၵူၼ်းမီးလႆႈၵူႈၵေႃႉ ယူႇလီၵိၼ်ဝၢၼ်ၵူႈၵေႃႉ ၵႂႃႇတၢင်းလႂ်ၵေႃႈ ၵႂႃႇလွတ်ႈၽေး မႃးလွတ်ႈၽေးၶႃႈဢေႃႈ။ ပေႃးႁိူၼ်းမႅၼ်ႈမဵဝ်းမၼ်း ပေႃးႁိူၼ်းဢမ်ႇမႅၼ်ႈမဵဝ်း ပေႃးၼႆၼႆႉ ၵူၼ်းၼႂ်းႁိူၼ်းၵေႃႈ ဢမ်ႇမႅၼ်ႈၵၼ်။ ၵိုတ်းထႅင်ႈမဵဝ်းၼိုင်ႈ ႁဵတ်းႁိူၼ်းၼႆႉၼႃႇ ပေႃးဝႃႈ တၢင်းၼႃႈတႄႉ ပဵင်းၵၼ်ၼေႃႈ ၼႃႇ တၢင်းၼႃႈပဵင်းၵၼ်ၼေႃႈ ပေႃးတၢင်းလင်ႁၢႆပႃႈ ပေႃးတၢင်းလင်ႁၢႆႁွင်ႈ ပေႃးၼႆၼႃႇ ဢၼ်ၼၼ်ႉပိူၼ်ႈႁွင်ႉဝႃႈ ႁိူၼ်းဝၢင်ႈ။ ပေႃးႁိူၼ်းဝၢင်ႈၼႆႉ ပေႃးႁဝ်းလုၵ်ႉတၢင်းၼႃႈႁိူၼ်းၶဝ်ႈၵႂႃႇ ပွင်ဝၢင်ႈၽၢႆႇၶႂႃ ၵူၼ်းၸၢႆးတၢႆ ၵူၼ်းၸၢႆးၼႂ်းႁိူၼ်းၼၼ်ႉ တၢႆတႄႉတႄႉ။ ပေႃးမီးၽူဝ်ၵေႃႈ ၽူဝ်တၢႆ ဢမ်ႇႁိုင်ဢမ်ႇၼၢၼ်းၵေႃႈ ပဵၼ်ႁိူၼ်းမႄႈမၢႆႈ။ မႄႈယိင်းၵေႃႉၼၼ်ႉ ဢဝ်ၽူဝ်ထႅင်ႈၵေႃႈ တၢႆထႅင်ႈ ဢဝ်ၽူဝ်ထႅင်ႈၵေႃႈ တၢႆထႅင်ႈ။ ဢၼ်ၼႆႉ ပိူၼ်ႈႁွင်ႉဝႃႈ ႁိူၼ်းဝၢင်ႈ ႁိူၼ်းဝၢင်ႈတၢင်းလင် ၼႃႇ။ ပေႃးႁဝ်းတူၺ်းတၢင်းၼႃႈတႄႉ ပဵၼ်ႁိူၼ်းၶႅမ်ႉဢႃႈ ၵူၺ်းၵႃႈ ဝၢင်ႈတၢင်းလင် တၢင်းလင်မၼ်းပဵင်း တၢင်းၼႃႈလဝ်ႈ တၢင်းလင်ဢမ်ႇလဝ်ႈ။ ၵမ်းၼႆႉ ပေႃးႁဝ်းလုၵ်ႉတၢင်းၼႃႈႁိူၼ်းၶဝ်ႈၵႂႃႇႁမ်ႉ သင်ဝၢင်ႈၵႂႃႇဝၢင်ႈၽၢႆႇသၢႆႉ ၼႃႇ ပွင်ဝၢင်ႈၽၢႆႇသၢႆႉ ဢၼ်ၼႆႉသမ်ႉ မႄႈယိင်းတၢႆ မႄႈယိင်းတၢႆတႄႉတႄႉ။ ပေႃးၵူၼ်းၸၢႆးၵေႃႉလႂ် ဢဝ်မေးမႃးၵေႃႈ ဢမ်ႇႁိုင်ၼၢၼ်းၵေႃႈတၢႆ ဢဝ်မႃးထႅင်ႈၵေႃႈ ဢမ်ႇႁိုင်ၼၢၼ်းၵေႃႈတၢႆ ၼႃႇ ပိူၼ်ႈႁွင်ႉဝႃႈ ႁိူၼ်းပေႃႈမၢႆႈ တၢႆတႄႉတႄႉၼႆၵေႃႈ ၼႃႇ ဢၼ်ၼႆႉၵေႃႈ လူဝ်ႇႁူႉဝႆႉ။ ပေႃးႁိူၼ်းဝၢင်ႈၼႆႉ ပေႃးမၼ်းဝၢင်ႈတၢင်းၼႃႈႁိူၼ်းတႄႉ မၼ်းပဵင်းဝႃႈ တၢင်းၼႃႈႁိူၼ်းၼႆႉ ပိူၼ်ႈၵႆႉႁဵတ်းတီႈၵိုတ်းၵႃးၼၼ်ႉ ပိူၼ်ႈၵေႃႈဝၢင်ႈလႆႈယူႇ တၢင်းၼႃႈႁိူၼ်းတႄႉ။ တႄႇပေႃးဝၢင်ႈတၢင်းလင်ႁိူၼ်းတႄႉ တၢႆၼႃႇ။ ဝၢင်ႈၽၢႆႇသၢႆႉ တၢႆ ၵူၼ်းယိင်းတၢႆ၊ ဝၢင်ႈၽၢႆႇၶႂႃ ၵူၼ်းၸၢႆးတၢႆၼႃႇ။ ဢၼ်ၼႆႉၵေႃႈ လူဝ်ႇႁူႉၼႃႇ လူဝ်ႇႁူႉလွင်ႈႁူႉမဵဝ်းမၼ်း။ ၸင်ႇဝႃႈ ႁိူၼ်းၼႆႉ မၼ်းလမ်ႇလွင်ႈၼႃႇ မၼ်းလမ်ႇလွင်ႈၼႃႇ ႁဵတ်းႁိူၼ်းၼႆႉ။ ပေႃးဝႃႈ ႁိူၼ်းပီႈၼွင်ႉတႆးႁဝ်း ပေႃးႁိူၼ်းၽႂ် မီးသဝ်သီႇၸဵင်ႇၼႃႇ ၼႂ်းႁိူၼ်းၼႆႉၼႃႇ ပေႃးမီးသဝ်သီႇၸဵင်ႇ သဝ်ပဵၼ်သီႇၸဵင်ႇ ဢၼ်ၼၼ်ႉ မၼ်းၵူမ်ၼေႃႈ။ ပေႃးဢမ်ႇၵူမ်ၼႆ ႁႃႁႄႈမဵဝ်း ႁႄႈမဵဝ်းမႃးဢိင်ဝႆႉၼႃႇ သဝ်လႅမ်ၼၼ်ႉ။ မိူၼ်ၸိူင်ႉၼင်ႇ ဢဝ်တိုၵ်းလိၵ်ႈမႃးဝႆႉႁႄႉပႅတ်ႈႁႃႉ၊ ဢဝ်တိုၵ်းၶူဝ်းမႃးႁႄႉပႅတ်ႈႁႃႉ၊ ဢဝ်ႁႄႈမဵဝ်း ႁႄႈမဵဝ်းတိင်ႇ ႁႄႉပႅတ်ႈ ဢၼ်လႅမ်လႅမ်ၼၼ်ႉႁႃႉၵႃႈ။ ဢၼ်ၼႆႉၵေႃႈ ႁဵတ်းႁႂ်ႈၵူၼ်းၼႂ်းႁိူၼ်းၼႆႉ ပဵၼ်ၸဵပ်းတိင်ႇတိင်ႇ ၵမ်ႉၽႃႉတိူဝ်ႉ ၵမ်ႉၽႃႉတိူဝ်ႉ မိတ်ႈဝၢတ်ႇလိူတ်ႈဢွၵ်ႇ ၵမ်ႉၽိတ်းၵၼ် ၵမ်ႉဢမ်ႇမႅၼ်ႈၵၼ် ၵမ်ႉဢမ်ႇယူႇလီ ႁဵတ်းၼႆၶႃႈၼႆႉ။ ဢၼ်လႅမ်မီးၼႂ်းႁိူၼ်းၼႆႉၵေႃႈ ဢမ်ႇလီၼႃႇ။ ဢၼ်လႅမ်မီးၼႂ်းႁိူၼ်းၼႆႉ ဢမ်ႇလီ။ ယဝ်ႉၵေႃႈ ၵမ်းၼႆႉ ၼႂ်းႁိူၼ်းၼႆႉ ႁဝ်းလၢတ်ႈၼမ်ဢႃႈ၊ ႁဝ်းတေၵႂႃႇတူၺ်း ႁိမ်းႁွမ်းႁိူၼ်းၵမ်း။ ၶၢဝ်းယၢမ်းၵေႃႈ တိုၵ်ႉမီးယူႇ။ ႁဝ်းတေဢွၼ်ပေႃႈမႄႈပီႈၼွင်ႉၶဝ် လဵပ်ႈႁိူၼ်းၵမ်းၼႆႉ၊ ႁဝ်းတေလဵပ်ႈႁိူၼ်း။ ႁိူၼ်းၼႆႉ တၢင်းၼႃႈႁိူၼ်း ပေႃးပဵၼ်လႆႈ ႁႂ်ႈမီးၵၢင်ဝၢၼ်ႈႁႂ်ႈ ပေႃးဝႃႈတေလႆႈလူမ်းၶဝ်ႈ။ ပေႃးႁဝ်းမီးဝဵင်းၼႃႇ ပေႃးႁဝ်းမီးဝဵင်း ဝဵင်းႁဝ်းၼႆႉ ပေႃးတၢင်းၼႃႈႁိူၼ်းၵႂၢင်ႈ တၢင်းလင်ႁိူၼ်းၵႅပ်ႈ ပေႃးၼႆ ယိင်ႈယူႇယိင်ႈၽၢၼ် ယိင်ႈယူႇယိင်ႈၽၢၼ် ၽၢၼ်တႄႉတႄႉ ဝဵင်းႁိူၼ်းႁဝ်းၼႆႉ။ ပေႃးမၼ်းပဵၼ်သီႇၸဵင်ႇ ၽဵင်ႇၵၼ်ၼႆတႄႉလီယူႇ။ ပေႃးသမ်ႉဝႃႈ တၢင်းၼႃႈၵႅပ်ႈဢိတ်းၼိုင်ႈ တၢင်းလင်ၵႂၢင်ႈဢိတ်းၼိုင်ႈ ပေႃးၼႆ ပိူၼ်ႈႁွင်ႉဝႃႈ ထူင်ငိုၼ်း ဝႃႈၼၼ်။ ပိူၼ်ႈႁွင်ႉဝႃႈ ထူင်ငိုၼ်း ပဵၼ်ထူင်ငိုၼ်းထူင်ၶမ်းဢႃႈ။ ပေႃးယူႇဝႃႈပဵၼ်သထေးၼႃႇ ဢၼ်ၼႆႉ တူၺ်းတီႈလိၼ်ဝၢင်းႁိူၼ်းၼႃႇ တူၺ်းတီႈလိၼ်ဝၢင်းႁိူၼ်း။ ၵမ်းၼႆႉ ႁိူၼ်းၼႆႉသမ်ႉ ပေႃးဝႃႈ ပိူၼ်ႈလွမ်ႉႁူဝ်ႉ ဢၼ်ပဵၼ်ႁူဝ်ႉၼၢမ်ဢႃႈ ပဵၼ်လဵၵ်းၼႃႇ ပဵၼ်လဵၵ်းတႃႇမဵဝ်းၼႆႉ ပၢႆၼႆႉတေ တမ်ၶဝ်ႈမႃးၼႂ်းႁိူၼ်းၵေႃႈမီး တမ်ၵႂႃႇတၢင်းၼွၵ်ႈၵေႃႈမီး တမ်ၶိုၼ်ႈၽႃႉၵေႃႈမီး။ ဢၼ်ၼၼ်ႉ ပေႃးမီးၸိူင်ႉၼၼ်ၼၼ်ႉ ႁဝ်းလူဝ်ႇႁႃဢၢင်း မႃးတိတ်းႁႄႉႁိူၼ်းႁဝ်းၵမ်းလဵဝ်ဢႃႈ။ ၵွပ်ႈပိူဝ်ႈဝႃႈ မီးလဵၵ်းလႅမ်တမ်ၶဝ်ႈႁိူၼ်းႁဝ်း ဢၼ်ၼၼ်ႉဢမ်ႇလီၼႃႇ ပၢႆးယူႇလီဢမ်ႇၶႅမ်ႉ။ ပေႃးႁဝ်းႁၼ်မဵဝ်းလႅမ်လႅမ် ၸီႉမႃးသႂ်ႇႁိူၼ်းႁဝ်းပေႃးၼႆ ႁဝ်းလွမ်တူၺ်း ၽၢႆႇလႂ်ၵေႃႈယဝ်ႉ ႁဝ်းဢမ်ႇၸၢင်ႈၵႂႃႇယႃႉႁိူၼ်းပိူၼ်ႈ ႁဝ်းဢမ်ႇၸၢင်ႈၵႂႃႇၼႄးႁိူၼ်းပိူၼ်ႈ ႁဝ်းဢမ်ႇၸၢင်ႈၵႂႃႇဝႃႈႁိူၼ်းပိူၼ်ႈ ႁဝ်းဢမ်ႇၸၢင်ႈၵႂႃႇတၵ်ႉႁိူၼ်းပိူၼ်ႈ ၵွပ်ႈပိူဝ်ႈပဵၼ်ၶွင်ပိူၼ်ႈၵူၺ်း။ ႁဝ်းတေလႆႈႁႄႉတူဝ်ႁဝ်း ႁဝ်းလူဝ်ႇႁႄႉတူဝ်ႁဝ်း ပေႃးမီးမဵဝ်းလႅမ်လႅမ် ၸီႉမႃးၸူးႁိူၼ်းႁဝ်းၼႃႇ ဢၼ်ၼႆႉၵေႃႈလူဝ်ႇတူၺ်း။ သမ်ႉထႅင်ႈမဵဝ်းၼိုင်ႈ ဢၼ်လီၵူဝ်လိူဝ်ႁၼ်ႉ ဢၼ်လီၵူဝ်လိူဝ်ၼၼ်ႉၶႃႈ ဢၼ်လုင်းသြႃႇ ပေႃးဝႃႈ ဢၼ်လီၵူဝ်လိူဝ်ပိူၼ်ႈထႅင်ႈမဵဝ်းသမ်ႉ လီၵူဝ်ထူၼ်ႈၼၼ်ႉလႄႈ ပဵၼ်ၸိူင်ႉၼႆ။ ဢၼ်ၼႆႉ မၼ်းပဵၼ်ဝွင်ႇလူင်းမႃးၸိူင်ႉၼႆၶႃႈ၊ မၼ်းပဵၼ်ဝွင်ႇဝႆႉၸိူင်ႉၼႆၶႃႈ။ ပေႃးမၼ်းပဵၼ်ဝွင်ႇဝႆႉၸိူင်ႉၼႆယဝ်ႉ ပေႃးထႅင်ႈႁိူၼ်းထႅင်ႈလင်သမ်ႉ ပဵၼ်ၸိူင်ႉၼႆဝႆႉ။ ႁိူၼ်းလင်ၼႆႉၼႆႉ ႁိူၼ်းလင်ၼႆႉၼႆႉ ယႃႇပေသိုဝ်ႉလႃးလႃး။ ပေႃးၵႂႃႇသိုဝ်ႉ ပေႃးဢမ်ႇပႆႇလႆႈသိုဝ်ႉ ယႃႇပေသိုဝ်ႉလႃးလႃး၊ ဢမ်ႇလီသေဢိတ်းၶႃႈ။ ပေႃးဝႃႈပႆႇလႆႈသိုဝ်ႉၵေႃႈ ယႃႇပေသိုဝ်ႉ။ ၵူၺ်းၵႃႈ ပေႃးသိုဝ်ႉယဝ်ႉၵေႃႈ လူဝ်ႇထၢမ်ႁႃလုင်းသြႃႇဝႃႈ တေလႆႈၵႄႈၸိူင်ႉႁိုဝ်ၼႆ လူဝ်ႇၵႄႈၽႂ်းၽႂ်း။ ဢၼ်ၼႆႉ လီၵူဝ်လိူဝ်ပိူၼ်ႈဢႃႈ။ ပေႃးဝႃႈ ပိူၼ်ႈႁွင်ႉဝႃႈ ပိုၼ်ၵၢင်ႇလူမ်းၼႆၶႃႈ။ ပိုၼ်ၵၢင်ႇလူမ်းၼႆႉ မၼ်းယိုဝ်းမႃးႁႂ်ႈႁိူၼ်းၵမ်းလဵဝ်ႁႂ်ႈၼႆၶႃႈ။ ပွင်ယိုဝ်းႁိူၼ်းၽႂ်ၵူၼ်းၼၼ်ႉၼၼ်ႉ ႁိူၼ်းၼၼ်ႉၼၼ်ႉ ဢမ်ႇၶျၢမ်းသႃႇႁႂ်ႈပွၵ်ႈၼႃႇ ဢမ်ႇၶျၢမ်းသႃႇ။ ပၢႆးယူႇလီၵေႃႈဢမ်ႇၶႅမ်ႉ၊ ပၢႆးၵၢၼ်ငိုၼ်းၵေႃႈဢမ်ႇၶႅမ်ႉ။ ပေႃးၺႃးၸိူင်ႉၼႆၼႆႉ လူဝ်ႇႁႃလၢႆးၵႄႈၵမ်းလဵဝ်ၶႃႈ၊ လူဝ်ႇလၢႆးၵႄႈၵမ်းလဵဝ်။ ဢၼ်ၼႆႉ လီၵူဝ်တႄႉတႄႉ။ ထႅင်ႈမဵဝ်းၼိုင်ႈ ပေႃးႁိူၼ်းၺႃးတၢင်းၽႄ ၺႃးတၢင်းၸူႉ ပေႃးၼႆၸိုင် ဢၼ်ၼႆႉၵေႃႈ ႁိူၼ်းၽႂ်ၺႃး ႁႂ်ႈသိုဝ်ႉသိူဝ်ၵၢပ်ႈလၢပ်ႈ သႂ်ႇၵမ်းလဵဝ်၊ ႁႂ်ႈသိုဝ်ႉမၢၵ်ႇၼမ်ႉတဝ်ႈဝႆႉ တမ်းဝႆႉႁူဝ်ၽၵ်းတူၵမ်းလဵဝ်၊ ႁႂ်ႈသိုဝ်ႉဢၢင်းတိတ်းၽၵ်းတူၵမ်းလဵဝ်။ ဢၼ်ၼႆႉသမ်ႉ ပေႃးၺႃး လွင်ႈဢၼ်ၶိူၵ်ႈႁိူၼ်း ဢမ်ႇဝႃႈ ပိုၼ်ၵၢင်ႇလူမ်း ဢမ်ႇဝႃႈ တၢင်းၽႄ ဢမ်ႇဝႃႈ လႅမ်လႅမ် လူဝ်ႇၵႄႈၸိူင်ႉၼႆ လူဝ်ႇလႆႈၵႄႈ။ ပေႃႈမႄႈပီႈၼွင်ႉၶဝ် ႁႂ်ႈယူႇလီၵိၼ်ဝၢၼ် ႁႂ်ႈယူႇလီမီးလၢပ်ႈၼႃႇ လူဝ်ႇလႆႈၵႄႈ ႁိူၼ်းၸိူင်ႉၼႆၼႃႇ။ ပေႃးတေဝႃႈ တေႁဵတ်းႁိူၼ်းမႂ်ႇၼႆႉ ပေႃးတေႁဵတ်းႁိူၼ်းမႂ်ႇၼႆႉ ၽၢႆႇလႂ်လႄႈ ႁႃၵိၼ်ငၢႆႈလိူဝ်ပိူၼ်ႈ၊ ၼႃႇ ၽၢႆႇလႂ်ႁႃၵိၼ်ငၢႆႈလိူဝ်ပိူၼ်ႈ ၼႂ်းသီႇၼႃႈမိူင်းၼႆႉ ၽၢႆႇလႂ်ႁႃၵိၼ်ငၢႆႈလိူဝ်ပိူၼ်ႈ ပေႃးဝႃႈၼႆ ပေႃးၶႂ်ႈႁူႉ ဢၼ်ၼႆႉ ၼႂ်းသြႃႇႁဝ်းသွၼ်ဝႃႈ ၽၢႆႇဢၼ်ႁႃၵိၼ်ငၢႆႈလိူဝ်ပိူၼ်ႈၼႆႉ ဝၢႆႇၵႂႃႇတၢင်းၸၢၼ်းၶႃႈ။ ႁိူၼ်းဢၼ်ဝၢႆႇတၢင်းၸၢၼ်းၼၼ်ႉ ဢမ်ႇယၢပ်ႇ ဢမ်ႇႁိူဝ်ႉ ဢမ်ႇႁိူဝ်ႉ ဢမ်ႇယၢပ်ႇ လႆႈငိုၼ်းလီ လႆႈငိုၼ်းၼမ် လႆႈငိုၼ်းငၢႆႈ လိူဝ်ပိူၼ်ႈသဵင်ႈသဵင်ႈၶႃႈယဝ်ႉ။ ၼႆႉ ၼမ်ႇပၢတ်ႈၼိုင်ႈၵမ်းလဵဝ်ၶႃႈယဝ်ႉ။ ပေႃးမိူၼ်ၸိူင်ႉၼင်ႇ ႁဝ်းၵႂႃႇၺွပ်းပႃၼႃႇ ႁဝ်းၵႂႃႇၺွပ်းပႃ ပေႃးၵႂႃႇၺွပ်းတၢင်းႁွင်ႇ ႁိူဝ်ႉတင်းဝၼ်း လႆႈပႃသွင်သၢမ်တူဝ်ၵူၺ်း မႃးၵိၼ်ၵပ်းၶဝ်ႈၵေႃႈမူတ်းယဝ်ႉဢႃႉၼႃႇ။ ပေႃးၵႂႃႇတၢင်းၸၢၼ်းပိူၼ်ႈၼႆတႄႉ ဢမ်ႇႁိူဝ်ႉသင် ပႃၼႆႉလႆႈႁၢပ်ႇမႃးဝႃႈ ၵိၼ် 3 ဝၼ်းၵေႃႈဢမ်ႇသဵင်ႈ ပိူၼ်ႈဝႃႈၸိူင်ႉၼၼ်ၼႃႇ။ ပေႃးဝႃႈ ႁဵတ်းသင်လႄႈ ပေႃးဝၢႆႇၵႂႃႇတၢင်းၸၢၼ်းၼႆ လီၵႄႈလႃႇ ငၢႆႈၵႄႈလႃႇ မၼ်းၶႅမ်ႉၵႄႈလႃႇ ပေႃးဝႃႈၼႆ သၽႃႇဝၶႃႈဝႃႈ သၽႃႇဝ လူမ်းၼႆႉၼႃႇ လူမ်းၼႆႉ မၼ်းမႃးတၢင်းၸၢၼ်းႁႅင်းလိူဝ်ပိူၼ်ႈၶႃႈ မႃး မၼ်းလုၵ်ႉတၢင်းၸၢၼ်းႁေ ၵႂႃႇတၢင်းႁွင်ႇၸိူင်ႉၼႆၶႃႈဢေႃႈ။ လူမ်းၼႆႉၶႃႈၼႃႇ လူမ်းၼႆႉ ပေႃးဝႃႈလူမ်းၼႆႉ လုၵ်ႉတၢင်းၸၢၼ်းၼႃႇ ၵႂႃႇတၢင်းႁွင်ႇ မၼ်းလႆႈၺႃးလူမ်း ၺႃးသၢႆလူမ်းၶႃႈ။ ပေႃးၸိူင်ႉၼၼ် ႁိူၼ်းၽႂ်လႂ်ဝၢႆႇၵႂႃႇတၢင်းၸၢၼ်း ပေႃးၼႆၸိုင် ႁိူၼ်းၼၼ်ႉၼၼ်ႉ ဢမ်ႇယၢပ်ႇ ဢမ်ႇႁိူဝ်ႉၼႃႇ ႁႃလႆႈငိုၼ်းၼမ် ႁႃလႆႈငိုၼ်းငၢႆႈ ၶျၢမ်းသႃႇၼႃႇ ၶျၢမ်းသႃႇတႄႉတႄႉ ၸိူင်ႉၼႆၶႃႈဢေႃႈ။ ပေႃးဝႃႈ ႁိူၼ်းၽႂ် ဝၢႆႇတၢင်းႁွင်ႇ ပေႃးၼႆၸိုင် ႁိူဝ်ႉလိူဝ်ပိူၼ်ႈသွင်ပုၼ်ႈ ၸိူင်ႉၼႆၶႃႈဢေႃႈ။ ႁိူဝ်ႉလိူဝ်ပိူၼ်ႈသွင်ပုၼ်ႈ မၼ်းမိူၼ်ႁိုဝ်ၶႃႈလႃႇၼႃႇ မၼ်းမိူၼ်ၵူၼ်းၽၢႆးႁိူဝ်းၶႃႈ။ ပေႃးၵူၼ်းၽၢႆးႁိူဝ်း ပေႃးၽၢႆးၶိုၼ်ႈၸွမ်းၼမ်ႉၸိူင်ႉၼႆလႄႈ မၼ်းလႆႈၶတ်းႁႅင်းၼမ်ႉၶႃႈၼႃႇၼေႃႈ။ မၼ်းလႆႈၽၢႆးဢဝ်ႁႅင်းတႄႉတႄႉဝႃႈဝႃႈ ႁိူဝ်းမၼ်းၸင်ႇၵွႆႈၶိုၼ်ႈၸွမ်းၼမ်ႉလႆႈ။ ၵွပ်ႈပိူဝ်ႈၸိူင်ႉၼၼ် ပေႃးႁိူၼ်းၽႂ်ဝၢႆႇတၢင်းႁွင်ႇလႄႈ ႁိူဝ်ႉၵူႈႁိူၼ်းဢႃႉၼႃႇ။ ပေႃးႁိူၼ်းၽႂ်ဝၢႆႇတၢင်းၸၢၼ်းၼႆႉ မၼ်းထၢင်ႇငၢႆႈၼႃႇ မိူၼ်ၼင်ႇၶီႇႁိူဝ်းလွင်ႈၸွမ်းၼမ်ႉၵႄႈ ႁႃငိုၼ်းလႆႈငၢႆႈၼႃႇ ႁႃငိုၼ်းလႆႈၼမ်။ ဢၼ်ၼႆႉၵေႃႈ ႁူႉဝႆႉၵေႃႈလီၼႃႇ။ ပေႃးၶႂ်ႈဝႃႈ တေၵႂႃႇႁဵတ်းတီႈမႂ်ႇ တေၵႂႃႇႁဵတ်းတီႈမႂ်ႇမႂ်ႇ ၶႂ်ႈႁႂ်ႈႁႃလႆႈငၢႆႈငၢႆႈ ဢမ်ႇယၢပ်ႇဢမ်ႇႁိူဝ်ႉ သမ်ႉလႆႈငိုၼ်း ပေႃးဝႃႈၸိူင်ႉၼႆၼႃႇ။ ႁိူၼ်းဢၼ်ဝၢႆႇၵႂႃႇတၢင်းတူၵ်းတၢင်းဢွၵ်ႇၼႆႉ မၼ်းလႆႈႁပ်ႉသႅင်လႅတ်ႇၼႃႇ မၼ်းလႆႈႁပ်ႉသႅင်လႅတ်ႇ လႄႈ လႆႈႁပ်ႉလွင်ႈလိူတ်ႇမႆႈၼမ်ၼႃႇ လႆႈႁပ်ႉလွင်ႈလိူတ်ႇမႆႈၼမ်။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၵေႃႈ ၽွၼ်းလီမၼ်းၵေႃႈ ဢမ်ႇႁေႃးဝႆႉၵႃႈႁိုဝ်၊ ၽွၼ်းၸႃႉမၼ်းၵေႃႈ ဢမ်ႇပေႃးႁေႃးၵႃႈႁိုဝ်ၶႃႈ။ ၵူၺ်းၵႃႈ ၼႃႈတၢင်းတူၵ်းတႄႉ လၢတ်ႈဝႃႈ ၵူၼ်းဢၼ်ႁိူၼ်းဝၢႆႇတၢင်းတူၵ်းၼႆႉ ၵမ်ႈၼမ်ၼႃႇ သၢႆတႃဢမ်ႇပေႃးလီၶႃႈ။ ႁိူၼ်းလႂ် ဝၢႆႇၵႂႃႇတၢင်းတူၵ်းၼႆႉ ၵူၼ်းႁိူၼ်းလင်ၼၼ်ႉ လႆႈဝႃႈ ပဵၼ်ယေႃးၵႃႇတီႈတႃ ၵမ်ႈၼမ်ၶႃႈ။ မၢင်ၵေႃႉၵေႃႈ ပဵၼ်တႃတေႃႇ၊ မၢင်ၵေႃႉၵေႃႈ ပဵၼ်ယေႃးၵႃႇတီႈတႃ ႁႂ်ႈမဵဝ်းႁႂ်ႈမဵဝ်းၼႆၶႃႈ။ ဢၼ်ၼႆႉၵေႃႈ ပေႃးဝႄႈလႆႈၵေႃႈ ဝႄႈၵေႃႈလီယူႇၼေႃႈ။ ႁဝ်းမႃးတူၺ်း လွင်ႈယူႇလွင်ႈသဝ်း လွင်ႈယူႇႁေၵေႃႈ ႁႂ်ႈယူႇလီမီးလၢပ်ႈ ဢၼ်ဝႃႈၼၼ်ႉ ဢၼ်လမ်ႇလွင်ႈ လမ်ႇလွင်ႈတႄႉ ၶိုၼ်းတေလၢတ်ႈၼႄထႅင်ႈၶေႃႈၼိုင်ႈ ႁေၵေႃႈ ၵိုတ်းလၢႆးၵၢၼ်ၶႃႈ။ တြႃးလႆႈသွင်လွပ်ႈဢႃႈ။ ဢၼ်လမ်ႇလွင်ႈလိူဝ်ပိူၼ်ႈၼႆဝႃႈ သြႃႇၶဝ်ဝႃႈ ႁိူၼ်းၼႆႉ ထီႉၼိုင်ႈ ၽၵ်းတူလူင်ၼႆႉ ႁႂ်ႈလႆႈၽုၺ်ႇၶဝ်ႈ ယဝ်ႉၵေႃႈ ႁႂ်ႈမီးတိၼ်ၽၵ်းတူႁေ ၼႃႇ။ ဢၼ်ၼႆႉ လိတ်ႈထီႉၼိုင်ႈယဝ်ႉ။ ၶဝ်ႈမႃးၼႂ်းၵူင်ႁိူၼ်းႁဝ်း ၼႃႇ၊ ၶဝ်ႈမႃးၼႂ်းၵူင်ႁိူၼ်းႁဝ်း ပေႃးၵႂႃႇၺႃးထၢင်ၽၢႆလူင် ဢၼ်ၼႆႉ ႁႂ်ႈၽၵ်းတူမၼ်းဝၢႆႇၶၢင်ႈ ႁူဝ်ၼင်ႈ တီႈၼင်ႈၽၢႆၼၼ်ႉၵေႃႈ ႁႂ်ႈဝၢႆႇၶၢင်ႈၸွမ်းသေလႄႈ ႁႂ်ႈတႅမ်ႇလူင်း။ ဢၼ်ၼႆႉပဵၼ်ႁူဝ်ၸႂ်ႁိူၼ်းၵမ်းလဵဝ်။ ႁိူၼ်းတေပဵၼ်သထေးႁႃႉ ဢမ်ႇပဵၼ်သထေး၊ ႁိူၼ်းတေပဵၼ်ၵူၼ်းမီးႁႃႉ ဢမ်ႇပဵၼ်ၵူၼ်းမီး။ ပေႃးဝႃႈၸၢင်ႈသြႃႇမႃးတူၺ်းႁိူၼ်းပိူၼ်ႈၼႆ ထီႉၼိုင်ႈၼႆႉ ၶဝ်တူၺ်းထၢင်ၽၢႆ ပဵၼ်ႁူဝ်ၸႂ်မၼ်းၶႃႈဝႃႈ၊ ပဵၼ်ႁူဝ်ၸႂ်ႁိူၼ်းလင်ၼၼ်ႉ။ ႁိူၼ်းလင်ၼၼ်ႉၼႆႉ ႁူဝ်ၸႂ်မၼ်းၼႆႉ ပဵၼ်ထၢင် ပဵၼ်ထၢင်ၵမ်းလဵဝ်။ ႁိူၼ်းၼႆႉ ပဵၼ်ႁိူၼ်းၵူၼ်းမီးႁႃႉ ႁိူၼ်းၵူၼ်းၽၢၼ်၊ ႁိူၼ်းၼႆႉ ပဵၼ်ၵူၼ်းဢၼ်ၵပ်းသိုပ်ႇပိူၼ်ႈလီႁႃႉ ဢမ်ႇၵပ်းသိုပ်ႇပိူၼ်ႈလီ၊ ႁိူၼ်းၼႆႉ ပဵၼ်ႁိူၼ်းဢမ်ႇၶဝ်ႈပိူၼ်ႈ ဢမ်ႇဢွၵ်ႇပိူၼ်ႈႁႃႉ မေႃၵပ်းသိုပ်ႇပိူၼ်ႈႁႃႉၼႆ မၼ်းတူၺ်းတီႈထၢင်ၼၼ်ႉၶႃႈၼႃႇ၊ တူၺ်းတီႈထၢင်။ ဢၼ်လမ်ႇလွင်ႈလိူဝ်ပိူၼ်ႈသမ်ႉ ဢၼ်ပဵၼ်ႁူဝ်ၸႂ်ၵမ်းလဵဝ်သမ်ႉ ပဵၼ်ထၢင်ၶႃႈ၊ ထၢင်ၽၢႆၼႃႇ ပေႃႈမႄႈပီႈၼွင်ႉၶဝ် ထၢင်ၽၢႆ။ ယဝ်ႉၵမ်းၼႆႉသမ်ႉ ၼိုင်ႈ ၽၵ်းတူ၊ သွင် ထၢင်ၽၢႆ၊ သၢမ် သွင်ႇၾႆးၶႃႈ။ ပေႃးၵႂႃႇ ၶဝ်ႈၵႂႃႇတႅမ်ႇလူင်းထႅင်ႈဢိတ်းၼၼ်ႉ ပဵၼ်သွင်ႇၾႆးၼႃႇ။ ပေႃးသၢမ်တီႈၼႆႉမႅၼ်ႈၵေႃႈ လႆႈဝႃႈ ၼႃႇ လႆႈဝႃႈ လႆႈဢမၢတ်ႈမၼ်း 60 ယဝ်ႉၶႃႈ။ ၽၵ်းတူၼႆႉလႆႈ 21၊ ထၢင်ၽၢႆလႆႈထႅင်ႈ 21၊ သွင်ႇၾႆးလႆႈထႅင်ႈ 20 လႆႈ 60 ယဝ်ႉၶႃႈ။ ၼႂ်း 100 ၼၼ်ႉ လႆႈဝႃႈ လႆႈလီ 60 ၶႃႈ။ ၵိုတ်းထႅင်ႈ 40 ၼၼ်ႉ ၸင်ႇၵွႆႈတူၺ်းထႅင်ႈ ႁႂ်ႈမၼ်းမႅၼ်ႈၵူႈတီႈတီႈၶႃႈၼေႃႈ။ မိူဝ်ႈၼႆႉၵေႃႈ မိူဝ်ႈၼႆႉၵေႃႈ ဢုပ်ႇၵၼ်ၼႆႉၵေႃႈ လႆႈဝႃႈ ၶႅမ်ႉတႄႉတႄႉၼေႃႈ။ ပေႃႈမႄႈပီႈၼွင်ႉၶဝ် ထွမ်ႇယဝ်ႉၵေႃႈ ထွမ်ႇယဝ်ႉၵေႃႈ ဢဝ်ၵႂႃႇၸႂ်ႉတိုဝ်း၊ ထွမ်ႇယဝ်ႉၵေႃႈ ဢဝ်ၵႂႃႇႁဵတ်းၽွၼ်းလီတူဝ်ၵဝ်ႇ ႁင်းၽႂ်ႁင်းမၼ်း၊ ပုၼ်ႈတႃႇတူဝ်ၵဝ်ႇ တေလႆႈယူႇလီ၊ ပုၼ်ႈတႃႇတူဝ်ၵဝ်ႇ တေမီးလၢပ်ႈ၊ ပုၼ်ႈတႃႇတူဝ်ၵဝ်ႇ တေၶိုၼ်ႈယႂ်ႇႁိူဝ်ႈႁိူင်း။ ထွမ်ႇလၢႆးၵၢၼ် ပေႃႈသြႃႇမိူင်းလီယဝ်ႉ ဢဝ်ၵႂႃႇႁဵတ်းၵေႃႉလဵဝ်။ ၸႂ်ႉပိင်ႇၺႃႇ ၸႂ်ႉသတိ ၸႂ်ႉသမႃႇထိ ႁႂ်ႈၵူႈၵေႃႉ ႁႂ်ႈမီးသမႃႇထိ၊ ၵူႈၵေႃႉ ႁႂ်ႈမီးသတိ၊ ၵူႈၵေႃႉ ႁႂ်ႈမီးပိင်ႇၺႃႇ။ ႁႂ်ႈၵေႃႈ ဢဝ်ၵႂႃႇၸႂ်ႉတိုဝ်း ႁႂ်ႈမီးၽွၼ်းလီ ပုၼ်ႈတႃႇတူဝ်ၽႂ်တူဝ်မၼ်း ၵူႈၵေႃႉ ၵူႈၵူၼ်း ၵူႈၸဝ်ႈ ၵူႈၶုၼ် ဢၼ်လႆႈထွမ်ႇ ဢၼ်လႆႈငိၼ်း ပေႃႈသြႃႇမိူင်းလီလၢတ်ႈၼႆႉ ႁႂ်ႈသူၸဝ်ႈလႆႈႁဵတ်းႁိူၼ်းမႅၼ်ႈမဵဝ်းမၼ်း ႁႂ်ႈသူၸဝ်ႈပဵၼ်သထေးလူင် မိူၼ်ၼင်ႇမိူင်းထႆးၼႆႉ ႁႂ်ႈပဵၼ်သထေးလူင် ႁႂ်ႈယူႇလီ ႁႂ်ႈယူႇလီ ႁႂ်ႈမီးလၢပ်ႈ ႁႂ်ႈယူႇလီ ႁႂ်ႈမီးငိုၼ်း ယူႇလီမီးလၢပ်ႈလီ ယူႇလီမီးငိုၼ်းၶမ်း မိူၼ်ၼင်ႇမိူင်းထႆးၼႆႉ။ ၵူၺ်းၵႃႈ ပေႃႈသြႃႇၵေႃႈ တေၶိုၼ်းလၢတ်ႈထႅင်ႈၶေႃႈဝႃႈ ႁိူၼ်းၼႆႉ ၶႅမ်ႉၵႃႈႁိုဝ်ၵေႃႈယဝ်ႉ ႁိူၼ်းၼႆႉ ႁဵတ်းမႅၼ်ႈမဵဝ်းၵႃႈႁိုဝ်ၵေႃႈယဝ်ႉ ပေႃးသူၸဝ်ႈၼင်ႈႁေယဝ်ႉၵေႃႈ ၵိၼ်ၼမ်ႉၼဵင်ႈႁိုဝ်ၼႆတႄႉ ၼင်ႈၵိၼ်ၼမ်ႉၼဵင်ႈၶူမ်ႇႁိုဝ်ၼႆတႄႉ ဢမ်ႇလႆႈ ဢမ်ႇလႆႈၼႃႇ ဢမ်ႇလႆႈၵူၺ်း။ ပေႃးဝႃႈ ႁိူၼ်းၼႆႉ ႁဵတ်းၶႅမ်ႉဢဝ် မႅၼ်ႈမဵဝ်းၼႆၵေႃႈ တူဝ်ႁဝ်းၵေႃႈ လူဝ်ႇတိုၼ်ႇၸဝ်ႉၸဝ်ႉ ၼႃႇ တိုၼ်ႇၸဝ်ႉၸဝ်ႉ။ ပေႃးတိုၼ်ႇၸဝ်ႉၼႆ လၢပ်ႈလီၼႃႇ ၼႃႈၵၢၼ်ၵေႃႈယဝ်ႉၼမ် တွင်းဝႆႉလႃႈ။ တိုၼ်ႇၸဝ်ႉ ႁဵတ်းၵၢၼ်ၵႆႉၵႆႉ ၶတ်းၸႂ် ၼႃႇ။ ပေႃးႁဝ်းတေၼွၼ်း ႁဝ်းၵေႃႈမႃးၼင်ႈသမႃႇထိ။ ပေႃးၼင်ႈသမႃႇထိ 15 မိၼိတ်ႉ ပေႃးၼႆၼႆ ၵၢၼ်ႁဝ်းၼႆႉ ယဝ်ႉလီငၢမ်းဢိူဝ်ႈ။ မိူဝ်ႈၽုၵ်ႈၼႆႉ လူဝ်ႇႁဵတ်းသင်ၼႆ ႁဝ်းဝူၼ်ႉတူၺ်းလႆႈမူတ်းဢႃႈ။ မိူဝ်ႈၼႆႉ ႁဵတ်းသင်ယဝ်ႉလၢႆလၢႆၼႆ ႁဝ်းမႃးၼင်ႈႁႂ်ႈဝူၼ်ႉတူၺ်းလႆႈမူတ်းဢႃႈ။ ပေႃးႁဝ်းတေၼွၼ်း ႁဝ်းမႃးၼင်ႈသမႃႇထိ 15 မိၼိတ်ႉ ၵူႈဝၼ်း ၵူႈဝၼ်း ၵေႃႈ ၵၢင်ၼႂ် တိုၼ်ႇၸဝ်ႉၸဝ်ႉ လုၵ်ႉႁဵတ်းၵၢၼ်ႁဵတ်းငၢၼ်း ႁႃငိုၼ်းႁႃၶမ်းလႄႈ ထႅင်ႈ 3 ပီ သူၸဝ်ႈၸိူဝ်းဢၼ်ထွမ်ႇလၢႆးၵၢၼ် ပေႃႈသြႃႇမိူင်းလီၼႆႉ ပဵၼ်ၵူၼ်းသထေးၵူႈၵေႃႉ ပဵၼ်ၵူၼ်းမၢၵ်ႈမီးၵူႈၵေႃႉ ပဵၼ်ၵူၼ်းလႆႈၶိုၼ်ႈယႂ်ႇႁိူဝ်ႈႁိူင်းၵူႈၵေႃႉၶႃႈ။ ပေႃးသူၸဝ်ႈႁဵတ်းၸွမ်း ၶႃႈတေပၼ်သတိသူၸဝ်ႈမဵဝ်းၼိုင်ႈ။ သြႃႇၵူႈၵေႃႉ လႆႈၸိုဝ်ႈဝႃႈ သြႃႇမိူၼ်ၵၼ်။ ၵူၺ်းၵႃႈ သြႃႇမၢင်ၵေႃႉ ပဵၼ်သြႃႇမေႃၽၢႆႇတႃ၊ သြႃႇမၢင်ၵေႃႉ ပဵၼ်သြႃႇမေႃၽၢႆႇၶဵဝ်ႈ၊ သြႃႇမၢင်ၵေႃႉ ပဵၼ်သြႃႇၽၢႆႇၽႃႇၽၢႆႇယဵပ်ႉ မၼ်းဢမ်ႇမိူၼ်ၵၼ်ၼႃႇ။ ႁႂ်ႈမီးသတိ ႁႂ်ႈမီးသမႃႇထိ ႁႂ်ႈၸႂ်ႉပိင်ႇၺႃႇ ပုၼ်ႈတႃႇတေယုမ်ႇႁႃႉ တေႁဵတ်းသၢင်ႈၸွမ်းႁႃႉ ၸိူင်ႉၼႆ။ လူဝ်ႇလႆႈမီးသတိ လူဝ်ႇလႆႈမီးသမႃႇထိ လူဝ်ႇလႆႈမီးပိင်ႇၺႃႇ ထတ်းသၢင်ၵူႈၵေႃႉၼႃႇ။ ပေႃးပဵၼ်သြႃႇဝုၼ်ႇၽၢႆႇၶဵဝ်ႈၼႃႇ၊ ပေႃးပဵၼ်သြႃႇဝုၼ်ႇၽၢႆႇၶဵဝ်ႈ ၸဵပ်းၶဵဝ်ႈမႅင်း ႁဝ်းတေၵႂႃႇၸႂ်ႉမၼ်း ယႃၽၢႆႇယေႃးၵႃႇ ၼၢဝ်ၼူၵ်ႉ မၼ်းၵေႃႈဢမ်ႇမေႃယႃၵေႃႈ။ ပေႃးပဵၼ်သြႃႇဝုၼ်ႇ သမ်ႉၶဵမ်ၼၢဝ်ၼူၵ်ႉ ၼၢဝ်သၼ်ႇ ၸႂ်ႉမၼ်းမႃးထွၼ်ၶဵဝ်ႈ မၼ်းၵေႃႈဢမ်ႇပဵၼ်ၼင်ႇၵဝ်ႇၼႃႇ။ ၵေႃႈပဵၼ်သြႃႇၽၢႆႇလႂ်ၽၢႆႇၼၼ်ႉၼင်ႇၵဝ်ႇ။ သြႃႇတႄႉသြႃႇ တေဝႃႈသြႃႇၽၢႆႇလႂ်ၽၢႆႇၼၼ်ႉၼႃႇ။ ဢၼ်ႁဝ်းၶႃႈဢုပ်ႇၼႄၵၼ်ၼႆႉၵေႃႈ ပေႃးဝႃႈသူၸဝ်ႈထွမ်ႇ ပေႃႈသြႃႇမိူင်းလီလၢတ်ႈၼႆႉ သူၸဝ်ႈဢဝ်လၢႆးပေႃႈသြႃႇမိူင်းလီလၢတ်ႈၼႆႉ ၵႂႃႇၸႂ်ႉတိုဝ်းပဵၼ်ၽွၼ်းလီသူၸဝ်ႈလႄႈၼႃႇၼႃႇ တိုၼ်းလီတႄႉတႄႉၼႃႇ။ ၵမ်းၼိုင်ႈသမ်ႉ ပေႃးသူၸဝ်ႈၵႂႃႇယိၼ်းထႅင်ႈၵေႃႉၼိုင်ႈသမ်ႉ မၢင်ၵေႃႉၼႆႉသမ်ႉတေဝႃႈ ႁဵတ်းၼႆၼႆႉဢမ်ႇမႅၼ်ႈ ႁဵတ်းၼႆၼႆႉဢမ်ႇလီ ႁဵတ်းၼႆၼႆႉဢမ်ႇၸႂ်ႈၼႆ။ ပေႃးႁဵတ်းၸိူင်ႉၼၼ်ၼႆ ႁဝ်းၶႃႈလူဝ်ႇမီးသတိၼႃႇ လူဝ်ႇမီးသမႃႇထိ လူဝ်ႇမီးပိင်ႇၺႃႇ ထတ်းသၢင်တူၺ်းၵမ်းလဵဝ်။ ပေႃးမၼ်းမႃးလၢတ်ႈဝႃႈ ႁဵတ်းၼႆၼႆႉဢမ်ႇလီၼႆ ဢမ်ႇလီယွၼ်ႉသင်ၶႃႈလႃႇၼႆ ႁႂ်ႈထၢမ်ၵႂႃႇၵမ်းလဵဝ်ၼႃႇ။ ယႃႇပေပၼ်ႁႃလၢႆၶေႃႈၵႂၢမ်းဢၼ်လၢတ်ႈၼၼ်ႉ။ ပေႃးမၼ်းဝႃႈ ႁဵတ်းၼႆၼႆႉဢမ်ႇလီၼႆ ဢမ်ႇလီၼႆႉယွၼ်ႉသင်ၶႃႈလႃႇၼႃႇ ႁႂ်ႈဢဝ်ၶေႃႈၵႂၢမ်းဢၼ်မၼ်းလၢတ်ႈသႂ်ႇႁဝ်း ၶိုၼ်းတွပ်ႇသႂ်ႇမၼ်းၵမ်းလဵဝ်ၼႃႇ။ ယႃႇပေပၼ်ႁႃႁႄႉၵမ်းဢၼ်လၢတ်ႈႁဝ်းဝႃႈဢမ်ႇလီၼၼ်ႉၼႃႇ။ ၵူၼ်းၵေႃႉလႂ်မႃးဝႃႈ ဢၼ်ၼႆႉၼႆႉဢမ်ႇလီၼႆ မၼ်းဢမ်ႇလီၼႆႉ ပဵၼ်ယွၼ်ႉသင်ၶႃႈလႃႇ ယွၼ်ႉသင်လႄႈဢမ်ႇလီလႃႇ ယွၼ်ႉဢီႈသင် ယွၼ်ႉၸိူင်ႉႁိုဝ်လႄႈဢမ်ႇလီလႃႇ သပ်းလႅင်းမႃးၶိုၼ်းလႄႈ လုၵ်ႉၵႃႈလႂ်မႃး ၶေႃႈၵႂၢမ်းဝႃႈ ၸႂ်ႈၸိူင်ႉၼႆၼႆႉဢမ်ႇလီၼႆ ဢၼ်မၼ်းမႃးဝႃႈႁဝ်း ႁဝ်းလူဝ်ႇဢဝ်ၶေႃႈၵႂၢမ်းမၼ်းၶိုၼ်းသူၼ်သႂ်ႇမၼ်းၵမ်းလဵဝ်ၶႃႈ။ ယႃႇပေပၼ်မၼ်းဝႃႈလၢႆလၢႆ ႁႄႉမိူဝ်းၵႂႃႇလၢႆလၢႆၼႃႇ။ ပေႃးႁဝ်းပၼ်ပိူၼ်ႈဝႃႈႁဝ်းလၢႆလၢႆ ႁဝ်းၵေႃႈၵဵပ်းဝႆႉၼႂ်းၵွၵ်းႁူဝ်ႁဝ်းၼၵ်းတိုၵ်းၵိုၵ်း။ ပေႃးပိူၼ်ႈဝႃႈ ပေႃးႁဵတ်းၼႆဢမ်ႇလီၼႆ ဢမ်ႇလီၼႆယွၼ်ႉသင်ၶႃႈလႃႇ ယွၼ်ႉသင်လႄႈမၼ်းဢမ်ႇလီ လၢတ်ႈၼႄဢိတ်းၶႃႈလူး ႁႂ်ႈၶႃႈပွင်ႇၸႂ် ႁႂ်ႈၶႃႈလႅင်းၸႂ်ၶႃႈၼႆ ဢဝ်ၶေႃႈၵႂၢမ်းဢၼ်မၼ်းလၢတ်ႈဝႃႈဢမ်ႇလီ ၶိုၼ်းသႂ်ႇပၼ်မၼ်းၶိုၼ်းၵမ်းလဵဝ်ၼႃႇ။ မီးပီႈၼွင်ႉထၢမ်မႃးလွင်ႈမၢႆၽူင်းၼမ်ၸႃႉ ၵူၺ်းၵႃႈ ၶၢဝ်းယၢမ်းတဵမ်ယဝ်ႉၶႃႈ ပေႃႈမႄႈပီႈၼွင်ႉၶဝ်။ ၶႃႈတေယွၼ်းလၢတ်ႈလွင်ႈႁိူၼ်းၼႆႉ ၶႃႈၶႂ်ႈလၢတ်ႈၼႃႇ လွင်ႈႁိူၼ်းၼႆႉ ၵေႃႈဝႃႈဢၼ်ၶႃႈမႃးႁၼ်တီႈမိူင်းၼႆႉၼႆႉ ပိူၼ်ႈၶိုၼ်ႈယႂ်ႇမႂ်ႇသုင်ၼႃႇ ပိူၼ်ႈမၢၵ်ႈပိူၼ်ႈမီးၼႃႇ ယဝ်ႉႁိူၼ်းၼႆႉ ပိူၼ်ႈႁဵတ်းမႅၼ်ႈမဵဝ်းမၼ်းၶႃႈၼေႃႈ။ တီႈပေႃႈမႄႈၶႃႈယူႇ တီႈပီႈၼွင်ႉၶႃႈယူႇသမ်ႉ မိူင်းဢၼ်ၶႃႈၵိူတ်ႇၼႆႉသမ်ႉ ပဵၼ်ႁိူၼ်းၸၼ်ႉသုင်ၵမ်ႈၼမ်ၼႆႉ တၢင်းတႂ်ႈၼႆႉ ပၢင်ႇပလိူဝ်ႇဝႆႉ မီးသင် မိူဝ်ႈၵူႈပွၵ်ႈလႆႈဝႆႉဝူဝ်းဝႆႉၵႂၢႆးၼႃႇ တေႃႈလဵဝ်ၼႆႉ ဝူဝ်းၵႂၢႆးၵေႃႈဢမ်ႇလိူင်ႇဢဝ်ၶႃႈလူး လူဝ်ႇလႅၵ်ႈမဵဝ်းဢဝ်ၶႃႈ ႁဵတ်းႁိူၼ်းၼႃႇ။ ပေႃးဝႃႈႁိူၼ်းပဵၼ်ႁိူၼ်းသွင်ၸၼ်ႉၵေႃႈ တၢင်းၸၼ်ႉတႂ်ႈၵေႃႈ သိူဝ်ႇၽေးလၢတ်ႈမႄႇႁေ ၶႅမ်ႉၶႅမ်ႉ ပေႃးသိူဝ်ႇပဵင်းပဵင်းဢဝ်ၵေႃႈၵင်ႈ ပေႃးၵင်ႈဢဝ်ၵေႃႈယူႇၸၼ်ႉတႂ်ႈၶႃႈလႄႈ ပေႃးၼႆၵေႃႈၼႃႇ တေလႆႈမၢၵ်ႈမီးၶိုၼ်ႈယႂ်ႇမႂ်ႇသုင်ဝႆးဝႆး တေလႆႈႁိူဝ်ႈႁိူင်းဝႆးဝႆး တေလႆႈပဵၼ်သထေးလူင်ဝႆးဝႆးၼႃႇ ႁဵတ်းႁႂ်ႈမႅၼ်ႈမဵဝ်းၼႃႇ ႁဵတ်းၸိူင်ႉၼၼ်ၶႃႈၼေႃႈ။ လႅၵ်ႈ ပိူၼ်ႈဝႃႈႁင်ၵေႃႈ လႅၵ်ႈလၢႆႈပၢႆးဝူၼ်ႉ ပူၼ်ႉတၢင်းတုၵ်ႉၶၼႆၶႃႈဝႃႈ။ လႅၵ်ႈလၢႆႈပၢႆးဝူၼ်ႉ ပူၼ်ႉတၢင်းတုၵ်ႉၶၼႆၶႃႈဝႃႈ။ ပေႃးဝႃႈႁဝ်းႁၼ်ပၢႆးဝူၼ်ႉဢၼ်ၶႅမ်ႉ ဢၼ်ၶိုတ်းၵၢပ်ႈ ဢၼ်ပိူၼ်ႈႁဵတ်းဢဝ်လႆႈလီၼႆႉ ပေႃးႁဝ်းဢဝ်မႃးလႅၵ်ႈလၢႆႈပၢႆးဝူၼ်ႉၵဝ်ႇႁဝ်း ႁဝ်းဢဝ်ပၢႆးဝူၼ်ႉမႂ်ႇမႃးၸႂ်ႉပေႃးၼႆ ႁဝ်းတေပူၼ်ႉတၢင်းတုၵ်ႉၶ။ လႅၵ်ႈလၢႆႈပၢႆးဝူၼ်ႉ ပူၼ်ႉတၢင်းတုၵ်ႉၶၼႃႇ ၵႂၢမ်းတႆးႁဝ်း။ ၵႂၢမ်းထႆးၼႆႉ ၶဝ်ဝႃႈၸိူင်ႉၼၼ်ၶႃႈ။ เปลี่ยนความคิด ชีวิตก็เปลี่ยน ၼႆဝႃႈ။ ပေႃးလႅၵ်ႈပၢႆးဝူၼ်ႉၵဝ်ႇၼႃႇ ပေႃးလႅၵ်ႈပၢႆးဝူၼ်ႉ တေလႆႈႁွတ်ႈတီႈၶျၢမ်းသႃႇ ၵျေႃႇၸႂ်ၼႆႁႃႉ ၶႂ်ႈဝႃႈၼၼ်ၼႃႇ။ ၵူၺ်းၵႃႈ ၵႂၢမ်းတႆး ဢၼ်ၸၢပ်ႈလႅပ်ႈလိူဝ်ပိူၼ်ႈၼႆႉ ၶႃႈဝူၼ်ႉလႆႈဝႃႈ လႅၵ်ႈလၢႆႈပၢႆးဝူၼ်ႉ ပူၼ်ႉတၢင်းတုၵ်ႉၶၼႃႇ ၶေႃႈၼႆႉတႄႉ ၵပ်း ၵပ်းထုၵ်ႇၵၼ်လီဝႆႉၼႆၶႃႈၼေႃႈ။ ၵပ်းထုၵ်ႇၵၼ်လီဝႆႉ။ ၸၢမ်းဢဝ်ၵႂႃႇၸႂ်ႉတူၺ်းၶႃႈၼႃႈ။ ပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်း ၵူႈတီႈၵူႈတၢင်း ဢဝ်မိူဝ်းၸႂ်ႉၵၼ်။ ပေႃးလႆႈယိၼ်းၵေႃႈ တေႃႇတႆႇၶႆႈၼႄၵၼ် ဢဝ်ၵႂႃႇတူၺ်းပၼ်ၵၼ် ဢဝ်ၵႂႃႇလၢတ်ႈၼႄၵၼ် ဢဝ်သိုပ်ႇပၼ်ပိုၼ်ၽႄႈၼမ်ၼမ်။ ဢၼ်လၢႆးၵၢၼ်ပေႃႈသြႃႇလၢတ်ႈၼႆႉၵေႃႈ ဢဝ်ပၼ်တႆးၵေႃႉတူၺ်းၼမ်ၼမ် ပၼ်ပေႃႈမႄႈၵူၼ်းမိူင်းတူၺ်းၼမ်ၼမ် ပၼ်တႆးၵေႃႉတႆးသေႈ ပၼ်ပီႈၼွင်ႉတူၺ်းၼမ်ၼမ်ၼႃႈ။ ၵူတ်း ဢဝ်သူင်ႇပၼ်တႆးၵေႃႉတူၺ်းၼမ်ၼမ်ၼႆႉၼႃႈ။ ႁႂ်ႈ ပေႃးႁဝ်းၶိုၼ်ႈယႂ်ႇၵေႃႉ သွင်ၵေႃႉ သၢမ်ၵေႃႉ ႁဝ်းၵေႃႈပဵၼ်လႆႈၵုသူဝ်ႇ။ ပေႃးႁဝ်းၶိုၼ်ႈယႂ်ႇပဵၼ်ဝၢၼ်ႈ ပဵၼ်ဢိူင်ႇ ပဵၼ်မိူင်း ဝၢၼ်ႈႁဝ်း မိူင်းႁဝ်းၵေႃႈၶိုၼ်ႈယႂ်ႇမႂ်ႇသုင်ဢႃႈ။ ပေႃးႁဝ်းၶိုၼ်ႈယႂ်ႇမၢၵ်ႈမီး ပေႃးၼႆ မိူင်းႁဝ်းတေပဵၼ်မိူင်းသထေးၼႃႈ။ မိူဝ်ႈလဵဝ်ၼႆႉ ႁဝ်းလႆႈမႃးႁဵတ်းၵၢၼ်မိူင်းပိူၼ်ႈ။ ပေႃးမိူင်းႁဝ်းၶိုၼ်ႈယႂ်ႇၵတ်းယဵၼ် ပေႃးမိူင်းႁဝ်းမၢၵ်ႈမီးၶျၢမ်းသႃႇ ပေႃးမိူင်းႁဝ်းၶိုၼ်ႈယႂ်ႇမႂ်ႇသုင် ပိူၼ်ႈတၢင်ႇမိူင်းသမ်ႉတေမႃးယူႇမိူင်းႁဝ်း ႁႂ်ႈႁဝ်းၵေႃႈႁဵတ်းၵၢၼ် ႁဝ်းသမ်ႉတေပဵၼ်ပေႃႈလဵင်ႉပိူၼ်ႈ ပိူၼ်ႈသမ်ႉတေမႃးႁဵတ်းလုၵ်ႈလဵင်ႉႁဝ်း။ ဝၼ်းၼၼ်ႉတေမႃး မၼ်းမႃးဢမ်ႇပႆႇထိုင် မၼ်းတေမႃး ႁဝ်းလူဝ်ႇၶတ်းၸႂ်ဝႆႉၼႃႈ။ ႁဝ်းလူဝ်ႇႁဵတ်း ႁဝ်းလူဝ်ႇသၢင်ႈ ပုၼ်ႈတႃႇၶိုၼ်ႈယႂ်ႇမႂ်ႇသုင် ပုၼ်ႈတႃႇလႆႈပိင်ႇၺႃႇ ပုၼ်ႈတႃႇလႆႈလၵ်းလႅမ် ပုၼ်ႈတႃႇလႆႈမီးငိုၼ်းမီးၶမ်း ပုၼ်ႈတႃႇလႆႈမီးဢမ်းၼၢတ်ႈ မီးပႃႇရမီႇၼၼ်ႉ လုင်းသြႃႇမႃးလၢတ်ႈၼႄလၢႆးၼႆႉ လူဝ်ႇႁဵတ်းၵမ်းလဵဝ်ဢႃႈၼႃႈ။ ၼႂ်းၵႃႈၼၼ်ႉၼႆႉ ႁဵတ်းဢႃႈ ၶတ်းၸႂ်ႁဵတ်း ႁင်းၽႂ်မၼ်းၼႃႈ ႁဵတ်းႁႂ်ႈမႅၼ်ႈမဵဝ်းမၼ်း ပုၼ်ႈတႃႇတူဝ်ၵဝ်ႇၸဝ်ႈၵဝ်ႇ တေလႆႈမီးဢမ်းၼၢတ်ႈ ပုၼ်ႈတႃႇတူဝ်ၸဝ်ႈၵဝ်ႇ တေလႆႈယူႇလီ ပုၼ်ႈတႃႇတူဝ်ၸဝ်ႈၵဝ်ႇ တေမီးတၢင်းၶိုၼ်ႈယႂ်ႇႁိူဝ်ႈႁိူင်းၼၼ်ႉ ႁဵတ်းၵမ်းလဵဝ်ၶႃႈ။ ၶၢဝ်းယၢမ်းတဵမ်ၶႃႈ ပေႃႈမႄႈပီႈၼွင်ႉၶဝ် ႁူပ်ႉၵၼ်ၵႃႈၼႆႉၵွၼ်ႇၶႃႈ။ မိူဝ်ႈၼႆႉ မိူဝ်ႈၽုၵ်ႈမိူဝ်ႈႁိုဝ်း ပေႃးမီးၶၢဝ်းယၢမ်းတူဝ်ႈတၼ်း ၵွႆႈႁူပ်ႉၵၼ်ထႅင်ႈၶႃႈ။ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ်ၶႃႈ။ ၵူႈၵေႃႉၵူႈၵူၼ်း ယွၼ်းသူးႁႂ်ႈၶိုၼ်ႈယႂ်ႇမႂ်ႇသုင် ႁႂ်ႈၶိုၼ်ႈယႂ်ႇႁိူဝ်ႈႁိူင်း ႁႂ်ႈၶိုၼ်ႈယႂ်ႇႁိူဝ်ႈႁိူင်း ႁႂ်ႈၶိုၼ်ႈယႂ်ႇႁိူဝ်ႈႁိူင်း။ လၢႆးၵၢၼ်ယူႇလီမီးလၢပ်ႈ လၢႆးၵၢၼ်ယူႇလီမီးလၢပ်ႈၶႃႈ။ ယွၼ်းသူးႁႂ်ႈပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်း ႁႂ်ႈယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။ ขอบคุณครับ ขอบใจครับ